ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈ 6 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈ 5 ၶမ်ႈ။ ပီၶရိတ်ႉ ဝၼ်းထီႉ 28 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်သၢင်ႈတိုၵ်းၶိုၼ်ႈတြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ဢၼ်ၼႆႉၵေႃႈ ၶွတ်ႇထိုင်မႃး ၶမ်ႈၶိုၼ်း ဝၼ်းထူၼ်ႈၵဝ်ႈ ၼႂ်းၶၢဝ်းယၢမ်း တီႈဢၼ်ႁဝ်းတေလႆႈသိုပ်ႇယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇ 6 မူင်းတေႃႇထိုင် 8 မူင်း ၶၢဝ်းယၢမ်း 2 ၸူဝ်ႈမူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆပုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵင်ဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းလီလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပေႃးၵိူတ်ႇယၢပ်ႇတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸူႉၸႂ် ၺၢၼ်ႇတၢင်းဝူၼ်ႉၸူႉၸႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ တီႈတႄႉမၼ်းၶႂ်ႈႁႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၼႆၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁႂ်ႈႁူႉဝႃႈမၼ်းဝူၼ်ႉသင်လႃးလႃး။ တီႈပူၼ်ႉမႃးၼၼ်ႉၼႆၵေႃႈ မၼ်းမိူၼ်ၼင်ႇၵူၼ်းတၢႆ။ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ တီႈဢၼ်ဝူၼ်ႉယူႇ ဢမ်ႇႁၼ် ႁၼ်ယူႇ ဢမ်ႇဝူၼ်ႉၼၼ်ႉၼႆ ႁၢမ်ႈမိူၼ်ၼင်ႇၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼၼ်ႉၵေႃႈ ပိူဝ်ႈသင်ၼႆၵေႃႈ ပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝိၺႃႇၼၶၼ်ႇထႃႇ ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယူႇၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း၊ ပေႇၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ၸင်ႇဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ၊ တုၵ်ႉၶၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ တီႈႁဝ်းဝႃႈ လၢႆးၸၢင်ႈ လၢႆးဝႆႉဝၢင်းၸႂ်ၼႆႉ မၼ်းၵေႃႈၵႂႃႇၸွမ်းတီႈလႂ်ၼႆႉ၊ မၢင်ပွၵ်ႈၵေႃႈမႃးတူဝ် မၢင်ပွၵ်ႈၵေႃႈမႃးၸႂ် မၢင်ပွၵ်ႈၵေႃႈမႃးၸဵပ်း မၢင်ပွၵ်ႈၵေႃႈၵႂႃႇတၢင်းၼွၵ်ႈၼႆႉ။ လွင်ႈဢၼ်မၼ်းၵႂႃႇတၢင်းၼွၵ်ႈၼၼ်ႉၼႆႉၵေႃႈ ဝူၼ်ႉလွင်ႈပိူၼ်ႈ လွင်ႈၶဝ် လွင်ႈႁဝ်း ၵေႃႉၼိုင်ႈယဝ်ႉၵေႃႉၼိုင်ႈ ႁိူၼ်းၼိုင်ႈယဝ်ႉႁိူၼ်းၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ မိူင်းၼိုင်ႈယဝ်ႉမိူင်းၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ ဢၼ်ၼၼ်ႉမၼ်းပဵၼ်ဢတ်ႉတတၢင်းၼွၵ်ႈ။ တႃႇတေႁၼ်ဢတ်ႉတတၢင်းၼႂ်းၼၼ်ႉၼႆႉၵေႃႈ ပေႃးမၼ်းၸဵပ်းမႃး တုၵ်ႉၶမႃးၼၼ်ႉ ႁဝ်းၵေႃႈယႃႇပေၼိုင် ယႃႇပေၽိုၼ်ႉ မၼ်းတေႁၼ်ဢတ်ႉတတၢင်းၼႂ်းၼၼ်ႉ။ ဢၼ်မၼ်းႁၼ်ၼႃႈတႃတၢင်းၼွၵ်ႈၼၼ်ႉ တိုၵ်ႉႁၼ်ပိူၼ်ႈယူႇ တိုၵ်ႉႁၼ်ၶဝ်ယူႇ တိုၵ်ႉႁၼ်ႁဝ်းယူႇၼၼ်ႉ မၼ်းပႆႇၸဵပ်းတႄႉတႄႉလႄႈပဵၼ်ၼႃႇ။ ပေႃးမၼ်းၸဵပ်းမႃးတႄႉတႄႉယဝ်ႉၼႆ မၼ်းႁၼ်တုၵ်ႉၶလီလီယဝ်ႉၼႆ ပေႃးမၼ်းႁၼ်ၵဝ်ယဝ်ႉၼႆၵေႃႈ ဢၼ်ၸၼ်ႉၼၼ်ႉၼႆႉ မၼ်းတေႁၢႆပႅတ်ႈ။ လႄႈၵေႃႈ ဝၼ်းၼၼ်ႉ လၢႆးတႃႇတေႁဵတ်းႁႂ်ႈမၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ႁဝ်းတေၵႂႃႇၸွမ်းၶႆႈ ၸွမ်းဝူၼ်ႉ ၸွမ်းႁႃ တီႈဢၼ်မၼ်းၼမ်ၼႃႇၼႆႉ မၼ်းသေၶၢဝ်းသေၶိင်ႇသေယၢမ်းမၼ်း။ ၵွပ်ႈပိူဝ်ႈၼၼ် ႁဝ်းၼင်ႈၼႆလႄႈ ႁိုင်မႃးႁႃႁဝ်းၼႆႉ မၼ်းတေငၢႆႈ။ ႁဝ်းၵႂႃႇၸွမ်းႁႃမၼ်းၼႆႉ ယၢပ်ႇဢႃႈ။ လၢႆးတႃႇတေႁိုဝ်မၼ်းမႃးႁႃႁဝ်းၼၼ်ႉၼႆၵေႃႈ ၼင်ႈၸိူဝ်းလႄႈ မၼ်းတေၼိမ်၊ ၼင်ႈၸိူဝ်းလႄႈ မၼ်းတေၽဵင်ႇ ဢၼ်ၸဵပ်းၼႆႉ။ ဢၼ်ၼၼ်ႉၼႃႇ လမ်ႇလွင်ႈလိူဝ်ပိူၼ်ႈ။ ပေႃးႁဝ်းၼင်ႈၵမ်းလဵဝ်ၵေႃႈ ၸဵပ်းၵမ်းလဵဝ် ၶႅၼ်းလီဢႃႈ တေဝႃႈမၼ်းမီးဢႃႈ။ ၵွပ်ႈပိူဝ်ႈႁဝ်းၼင်ႈယူႇ ဢၢၼ်ႇႁူဝ် ၸူဝ်ႈမူင်း 2 ၸူဝ်ႈမူင်း ဢၢၼ်ႇႁူဝ်ၼႃႇရီႇ 2 ၼႃႇရီႇ 3 ၼႃႇရီႇၼႆၼႆႉ ၵွပ်ႈပိူဝ်ႈၶႂ်ႈႁၼ်ၸဵပ်း ၶႂ်ႈႁၼ်တုၵ်ႉၶၼၼ်ႉၼႃႇ။ ႁိုင်ပေႃးႁၼ်ထိုင်ဢူၵ်းထိုင်ၸႂ် ပွၵ်ႈမႃးၼႆ ၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်း၊ လုၵ်ႈပေႃးၶႂ်ႈႁၵ်ႉ ၶႂ်ႈႁၵ်ႉပဵၼ်ၵမ်း၊ ဢဵၼ်ၵေႃႈၶႂ်ႈၶၢတ်ႇ ၶႂ်ႈၶၢတ်ႇပဵၼ်ၵမ်း ဢၼ်ၼၼ်ႉၼႃႇ လီ ႁိုဝ်မၼ်းၶၢတ်ႇပႅတ်ႈလႄႈ မၼ်းၶၢတ်ႇတႄႉၼင်ႇၵဝ်ႇ ယႃႇပေၵူဝ်။ မၼ်းၶၢတ်ႇလဵၼ်ႈငႆႈ ဢတ်ႉတၼႆႉ မၼ်းတေၶၢတ်ႇ။ တူဝ်ႁဝ်းတႄႉ မၼ်းပဵၼ်သင် မၼ်းၶၢတ်ႇဢဵၼ်ဝႃႈ လုၵ်ႈဝႃႈ ၼိူဝ်ႉဝႃႈ မၼ်းမေႃသဵင်ႈ။ လိူတ်ႈၵေႃႈဢမ်ႇႁႅင်ႈလႆႈ ဢဵၼ်ၵေႃႈဢမ်ႇၶၢတ်ႇလႆႈ လုၵ်ႈၵေႃႈဢမ်ႇႁၵ်းလႆႈ။ ဢၼ်မၼ်းတေႁၵ်း တေၶၢတ်ႇ တေပုတ်းၼၼ်ႉ မၼ်းပဵၼ်ၵိလေႇသႃႇ။ ၵွပ်ႈပိူဝ်ႈၼၼ်ၼႃႇ လၢႆးဝႆႉဝၢင်းၸႂ်ၼႆႉ ႁဝ်းပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈ ဢဝ်ဢၼ်ၼၼ်ႉ ႁဵတ်းၵၢၼ်တြႃး။ ဢဝ်တီႈယမ်ယမ်မၼ်း ဢၼ်ႁဝ်းပွင်ႇၸႅင်ႈလႅင်းၸႂ် တီႈဢၼ်ႁဝ်းဢမ်ႇပေႉၸႂ် တီႈဢၼ်ႁဵတ်းႁႂ်ႈႁဝ်းၵၢၼ်ႉ ႁဵတ်းႁႂ်ႈႁဝ်းၶႂ်ႈၼိုင်ၶႂ်ႈၽိုၼ်ႉ ႁဵတ်းႁႂ်ႈႁဝ်းၶႂ်ႈၶၢႆႉၶႂ်ႈယၢႆႉၼႆႉ မၼ်းပဵၼ်ဢၼ်လႂ်။ မၼ်းမႃးတီႈလႂ် ပဵၼ်တီႈလႂ် မၼ်းၸဵပ်းတီႈလႂ်ၼႆႉ သမ်ႉၶႂ်ႈႁဝ်းၽိုၼ်ႉ ၶႂ်ႈႁဝ်းၼိုင်ၼႆႉ ၵွပ်ႈပိူဝ်ႈသင်ၼႆ လူဝ်ႇဢဝ်တီႈၼၼ်ႈဢႃႈ။ ပွၵ်ႈမၼ်းၸဵပ်း ၸဵပ်း ၸဵပ်း ၸဵပ်းမႃးၵေႃႈ ပေႃးၶႂ်ႈၽိုၼ်ႉလူႇလူႇ ၶႂ်ႈၼိုင်လူႇလူႇ ၶႂ်ႈၶၢႆႉလူႇလူႇ ၵွပ်ႈပိူဝ်ႈသင်ၼႆ ၸႂ်ၼႆႉမၼ်းမႃးၸူႉပဵၼ်တီႈၼၼ်ႈတီႈလဵဝ်ဢႃႈ။ ပေႃးႁဝ်းၽိုၼ်ႉႁဝ်းၼိုင်ပၼ်ၵေႃႈ ႁဝ်းၵေႃႈၵၢၼ်ႉမၼ်းပႅတ်ႈဢႃႈ။ ႁဝ်းၵၢၼ်ႉႁႃမႃးတႄႉ ႁႃမႃးၼႃႇ ဢမ်ႇၸႂ်ႈႁႃဝၼ်းသွင်ဝၼ်း ႁႃမႃးပေႃးႁွတ်ႈထိုင် 9 ဝၼ်းယဝ်ႉၼႃႇ 9 ၶိုၼ်းယဝ်ႉၼႃႇ မိူဝ်ႈၼႆႉ။ ပေႃးမၼ်းမႃး ႁဝ်းသမ်ႉတေပၢႆႈမၼ်းၼႆၵေႃႈ ဢမ်ႇၵိုင်ႇတၢၼ်ႇႁဝ်းႁႃမၼ်းၼႆဢိတ်းဢႃႈ။ ၵႃႈၸူဝ်ႈတေႁႃမၼ်းထူပ်းမၼ်းၺႃးၼႆႉ ဢမ်ႇငၢႆႈငၢႆႈ။ လႃႈလႄႈ ႁဝ်းမႃးယူႇ မႃးၽိုၵ်း မႃးၵျၢင်ႉ မႃးတိုဝ်းၵမ်ၼႆႉ တႃႇတေႁၼ်မၼ်းဢွၵ်ႇမႃး ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ မၼ်းဢမ်ႇၸႂ်ႈၶွင်ငၢႆႈမၼ်း။ ၵွပ်ႈပိူဝ်ႈ ပေႃးႁဝ်းယူႇတၢင်းၼွၵ်ႈၼႆႉ လၢႆၸိူဝ်ႉလၢႆလွင်ႈ လၢႆသမ်ႇ သႅၼ်ပိူင်ဢႃႈ တီႈဢၼ်ႁဝ်းလူဝ်ႇႁဵတ်း ၵၢၼ်လၢႆၸိူဝ်ႉလၢႆလွင်ႈၼႆႉ ၵႃႈၸူဝ်ႈတေႁၼ်မၼ်းဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈႁဝ်းႁဵတ်းၵၢၼ်ႁိူဝ်ႉဝႆႉယဝ်ႉလႄႈ ပေႃးႁဝ်းမႃးၼင်ႈၼႆၵေႃႈ ၸႂ်ၵေႃႈပိဝ်ဢေႈ လပ်းၵေႃႈၶႂ်ႈလပ်းဢေႈ ၸဵပ်းၵေႃႈဢမ်ႇႁၼ်တႄႉတႄႉ ႁၼ်လဵၼ်ႈႁၼ်လေႃႈ တင်းၸဵပ်းတင်းပိဝ်ဢေႈ မၼ်းထၢင်ႇႁၢင်ႈလႆႈႁၼ်လီလီဢႃႈ။ ပေႃးႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃး ႁွတ်ႈထိုင်မႃးၶမ်ႈၶိုၼ်း ၶူၼ်ႉၵဝ်ႈၼႆႉၼႆႉ ၵေႃႈယႃႇပေယွၼ်ႇယၢၼ်းတၢင်းၶတ်းၸႂ်ႁဝ်း ၶိုဝ်းႁဝ်း မိူၼ်ႁဝ်းမႃးၽိုၵ်းသိုၵ်း တႃႇတေႁဵၼ်းႁူႉလၢႆးတိုၵ်းမၼ်းၼၼ်ႉ ပေႃးႁဝ်းၽိုၵ်းဝႆႉဢဝ်ၼႆၵေႃႈ မိူၼ်ၽႃႈမိတ်ႈဢႃႈ မၼ်းၶူမ်းဝႆႉဢဝ်ၵေႃႈ ယႃႇပေၶူမ်းမိူၼ်ၼႂ်းၽၵ်းဢႃႈ လူဝ်ႇဢွၵ်ႇမႃးၽၼ်းတူၺ်းၼၼ်ႉ။ ဢၼ်ႁဝ်းလႆႈႁဵၼ်းသိုၵ်းမႃးၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇတိုၵ်းတူၺ်းၼၼ်ႉၼႃႇ လူဝ်ႇၶဝ်ႈပၢင်တိုၵ်းတူၺ်းၼၼ်ႉၼႃႇ။ ဢၼ်ႁဝ်းႁဵၼ်းမႃးမိူဝ်ႈပူၼ်ႉမႃးၼႆႉ လၢႆလၢႆဝၼ်းမႃး ပွင်ႇဝႃႈႁဝ်းႁဵၼ်းႁူႉဝႆႉလွႆးလွႆးဢႃႈ။ ၵမ်းၼႆႉ ပေႃးထိုင်ႁဝ်းႁူႉလႆႈလီငၢမ်းငၢမ်းမႃးယဝ်ႉၼႆၵေႃႈ ႁဝ်းလူဝ်ႇတိုၵ်းတူၺ်း။ မၼ်းတေလႆႈတိုၵ်းသင်လႃႇ မၼ်းလူဝ်ႇတိုၵ်းဢတ်ႉတၼၼ်ႉၼႃႇ။ ဢဝ်ဢၼတ်ႉတတိုၵ်းဢတ်ႉတၼၼ်ႉ။ ဢတ်ႉတသမ်ႉဝႃႈပဵၼ်ၵဝ် မီးၵဝ် ၵဝ်ပဵၼ် ပဵၼ်ၵဝ်၊ မႃႇၼသမ်ႉဝႃႈမီးၵဝ် ၵဝ်မီးၼၼ်ႉၼႃႇ။ လူဝ်ႇလႆႈတိုၵ်းဢတ်ႉတမႃႇၼၼႆႉ။ လေႃးၽသမ်ႉၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီးၼၼ်ႉ။ ၵွပ်ႈပိူဝ်ႈၵဝ်ပဵၼ် ၵဝ်ပဵၼ်ၼႃႇ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၼႆႉပဵၼ်ဢတ်ႉတ။ မႃႇၼသမ်ႉ ၵဝ်မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ႁူဝ်ၼႆႉမီးၵဝ် ၶႃၼႆႉမီးၵဝ် မိုဝ်းၼႆႉမီးၵဝ် တူဝ်ၼႆႉမီးၵဝ် ၵူၼ်ႈၼႆႉမီးၵဝ် ၸႂ်ၼႆႉမီးၵဝ် ၸဵပ်းၼႆႉမီးၵဝ် ၼႆႉပဵၼ်မႃႇၼ။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီး ၼၼ်ႉၼႃႇ။ ဢၼ်လေႃးၽၼႆႉ ပဵၼ်ႁိုဝ်လႃႇ၊ ပေႃးမၼ်းၸဵပ်းမႃးၼႆၵေႃႈ ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း ၼၼ်ႉၼႃႇ ပဵၼ်လေႃးၽ။ ပေႃးမၼ်းၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပၢႆႈ ၶႂ်ႈၼီၼႆၵေႃႈ ပွင်ႇဝႃႈ မၼ်းပဵၼ်လေႃးၽ။ သမ်ႉၶႂ်ႈလႆႈၶိုၼ်းၼၼ်ႉၼႃႇ၊ ပွင်ႇဝႃႈ ဢမ်ႇၶႂ်ႈၸုၼ်ႉ ၶႂ်ႈၽႃႈဝၢင်းၼၼ်ႉၼႃႇ၊ ၶႂ်ႈလႆႈ ႁူဝ်လႆႈ ၶႃလႆႈ မိုဝ်းၶႂ်ႈလႆႈ တူဝ်လႆႈ ၸႂ်ၶႂ်ႈလႆႈ ၸဵပ်းၶိုၼ်းၼၼ်ႉၼႃႇ၊ လေႃးၽၼႆႉ ၶႂ်ႈလႆႈၶိုၼ်းၼၼ်ႉ။ ပေႃးဢမ်ႇၶႂ်ႈလႆႈၼႆ မၼ်းဢမ်ႇလူဝ်ႇၽိုၼ်ႉၼၼ်ႉၼႃႇ။ ပေႃးဢမ်ႇၽိုၼ်ႉၼႆ ပွင်ႇဝႃႈ ဢမ်ႇၶႂ်ႈလႆႈဢႃႈ၊ ဢမ်ႇမီးဢႃႈ၊ လွင်ႈတၢင်းၶႂ်ႈလႆႈၶႂ်ႈပဵၼ်ၼၼ်ႉ ဢမ်ႇမီး၊ ဢမ်ႇပဵၼ်ၵဝ် ဢမ်ႇၵဝ် ဢမ်ႇပဵၼ်၊ ဢမ်ႇမီးၵဝ် ၵဝ်ဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ်ၼႃႇ တႃႇတေဢမ်ႇႁဵတ်းႁႂ်ႈၵိူတ်ႇလေႃးၽ တၼ်ႇႁႃႇ ၵိလေႇသႃႇၼႆႉ ႁဝ်းၵေႃႈလူဝ်ႇမေႃၸုၼ်ႉၽႃႈဝၢင်း၊ မၼ်းမႃးတီႈလႂ်ၵေႃႈ ႁဝ်းၽႃႈဝၢင်းတီႈၼၼ်ႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈလူဝ်ႇဢွင်ႇ တီႈၼႆႈ ႁႂ်ႈမၼ်းပေႃးဢွင်ႇ ႁႂ်ႈမၼ်းပေႃးၸူပ်း လၵ်းသုတ်ႇၼႆႉ ပိူၼ်ႈႁွင်ႉဝႃႈ လွၵ်းလၢႆး တႃႇတေတိုၵ်းတေႃး တႃႇတေႁဵၼ်းႁူႉဝႆႉၼၼ်ႉ ႁႂ်ႈႁဝ်းပေႃးပေႉလႆႈတီႈၼႆႈ ပေႉတူဝ်ပေႉၸႂ်လႆႈတီႈၼႆႈ။ ပေႃးႁဝ်းပေႉတူဝ်ပေႉၸႂ်လႆႈတီႈၼႆႈၼႆ တၢၼ်ႇႁဝ်းတေၵႂႃႇယိုဝ်းတၢင်ႇတီႈတၢင်ႇတၢင်းၼႆႉ မၼ်းပဵၼ်လွင်ႈယၢပ်ႇဢႃႈ ပဵၼ်ငၢႆႈပႅတ်ႈမူတ်းမူတ်း။ ပဵၼ်လွင်ႈဢၼ်ယၢပ်ႇဢိတ်းဢႃႈ ပေႃးႁဝ်းဢွင်ႇပေႉတီႈၼႆႈလႆႈယဝ်ႉၼႃႇ လပ်ႉလွင်းဢႃႈ မၼ်းတိုၼ်းဢမ်ႇၵၢၼ်ႉဢႃႈ ပေႃးဢွင်ႇပေႉလႆႈ ပေႃးၽၢၼ်ႇလႆႈ ယူႇလႆႈ ႁႂ်ႈႁဝ်းလႆႈၽၢၼ်ႇၼၼ်ႉၼႃႇ။ ပေႃးႁဝ်းဢမ်ႇၽၢၼ်ႇၼႆၼႆႉ ႁဝ်းၵေႃႈ ၵႂႃႇတီႈလႂ် ႁဝ်းတေသုမ်းတိၵ်းတိၵ်း ႁဝ်းတေၵၢၼ်ႉမၼ်းယူႇတိၵ်းတိၵ်း ပေႃးႁဝ်းဢမ်ႇၽၢၼ်ႇၼၼ်ႉၼႃႇ ယူႇလႆႈၼႆႉ ယိူၼ်းဢဝ်တူၺ်းဢဝ် မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆႉၵေႃႈ ၽိုၵ်းတူၺ်း ၽိုၵ်းႁၼ် ၽိုၵ်းႁူႉ ၽိုၵ်းယွမ်းႁပ်ႉႁႂ်ႈလႆႈ။ ၵွပ်ႈပိူဝ်ႈမၼ်းတိုၼ်းပဵၼ်ထမ်ႇမတႃႇၶွင်မၼ်းယူႇယဝ်ႉဢႃႈ။ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈၼၼ်ႉ ပေႃးႁဝ်းတူၺ်းလႄႈ ႁဝ်းဢမ်ႇၽိုၼ်ႉၼိုင်ၼႆၵေႃႈ မၼ်းၵွႆးၵွႆးလၢင်ႉ လၢင်ႉ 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 တေႃႇထိုင်မၼ်းပေႃးၸိုၼ်ႈပွတ်ႇၶၢဝ်သႂ်ၵႂႃႇ တေႃႇထိုင်မၼ်းပေႃးမူတ်းသႂ်ၵႂႃႇ မၼ်းၵေႃႈသၢမ်းသႃႇၵႂႃႇ။ ထိုင်ဝႃႈမၼ်းပႆႇထူပ်းပႆႇၺႃးတိူဝ်ႉၼႆၵေႃႈ ပွင်ႇဝႃႈမၼ်းမူတ်းသႂ် မၼ်းလၢင်ႉဢႃႈ မၼ်းလၢင်ႉပွတ်ႈသုၵ်ႈသီတူဝ်ႁဝ်းၸႂ်ႁဝ်း ဢၼ်ႁဝ်းလႆႈဢိူၵ်ႇၵူဝ်မႃး ပီယၢဝ်းၶၢဝ်းႁိုင် တီႈဢၼ်ႁဝ်းဢိူၵ်ႇၵူဝ်ဢိူၵ်ႇၽုၼ်ႇဝႆႉၼၼ်ႉၼႆၵေႃႈ မၼ်းသၵ်ႉပၼ်ႁဝ်း မၼ်းထုၵ်ႉ မၼ်းထူဝ်းပၼ်ႁဝ်း မၼ်းသီပၼ်ႁဝ်း တေႃႇၸႂ်ႁဝ်းၼၼ်ႉ ပေႃးမီးလွင်ႈတၢင်းႁတ်းႁၢၼ်မႃး မီးလွင်ႈတၢင်းၼမ်ႉၵတ်ႉမႃး ၼႆႉၵေႃႈလႆႈဝႃႈ မၼ်းပဵၼ်ၶေႃႈဢၼ်ၼမ်လွင်ႈၼင်ႇၵဝ်ႇ။ ၵူၼ်းႁဝ်းႁဵတ်းသင်ၵေႃႈ ႁဵတ်းႁႂ်ႈထိုင်တီႈထိုင်တၢင်း ႁဵတ်းႁႂ်ႈႁူႉႁႂ်ႈပေႃးထိုင်တီႈထိုင်တၢင်း ယႃႇပေမီးလွင်ႈတၢင်းယွၼ်ႇယၢၼ်း တၢင်းၶတ်းၸႂ်လႃးလႃးၼၼ်ႉၼႃႇ၊ ယႃႇပေၵၢၼ်ႉလႃးလႃးၼၼ်ႉၼႃႇ။ ဢၼ်ႁဝ်းႁဵတ်းယူႇၼႆႉ ၵူဝ်ၵေႃႈယႃႇပေၵူဝ် ၵၢၼ်ႉၵေႃႈယႃႇပေၵၢၼ်ႉ ၶၢၼ်ႉၵေႃႈယႃႇပေၶၢၼ်ႉ လိုမ်းၵေႃႈယႃႇပေလိုမ်း။ ႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ လဵဝ်ၵၢၼ်လီၼႆႉ လဵဝ်ၵၢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းလူဝ်ႇၵႆႉဝႆႉသေႇသေႇ။ မၼ်းလူဝ်ႇၵူဝ်ၼၼ်ႉၼႃႇ။ ပေႃးႁဵတ်းတႄႉၵေႃႈ ပိူၼ်ႈၵေႃႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း၊ မီးသွင်ၶႃသွင်မိုဝ်း မီးႁူဝ်မီးတူဝ်မိူၼ်ၵၼ်သဵင်ႈသဵင်ႈ။ ပိူၼ်ႈယင်းႁဵတ်းလႆႈယူႇ ပိူၼ်ႈယင်းၼင်ႈလႆႈ ပိူၼ်ႈယင်းယိူၼ်ႉလႆႈယူႇ။ သမ်ႉၶိုၼ်းမႃးတူၺ်းတူဝ်ႁဝ်းဝႃႈ ႁဵတ်းသင်ႁဝ်းဢမ်ႇႁဵတ်းလႆႈလႃႇ၊ ႁဵတ်းသင်ႁဝ်းဢမ်ႇယိူၼ်ႉလႆႈလႃႇ။ ႁဝ်းပေႉ ၵႅၵ်ႈၼႃႇ ႁဝ်းပေႉဢမ်ႇမိူၼ်ပိူၼ်ႈ၊ ပိူၼ်ႈၵေႃႈပဵၼ်ၵူၼ်းယူႇလူးၼႆႉ ႁဝ်းၵေႃႈပဵၼ်ၵူၼ်းယူႇလူးၼႆႉ။ သင်ဝႃႈႁဝ်းၼုမ်ႇ ပိူၼ်ႈၼုမ်ႇလႄႈ ႁဝ်းၵေႃႈပေႃးယင်းႁဵတ်းလႆႈယူႇ။ သင်ဝႃႈႁဝ်းၵႄႇ ဢၼ်ပိူၼ်ႈၵႄႇလႄႈ ႁဝ်းၵေႃႈပေႃးသမ်ႉႁဵတ်းလႆႈယူႇ။ သင်ဝႃႈႁဝ်းပီး ဢၼ်ပိူၼ်ႈပီးလႄႈ ႁဝ်းပေႃးသမ်ႉႁဵတ်းလႆႈယူႇ။ သင်ဝႃႈႁဝ်းယွမ် ဢၼ်ပိူၼ်ႈယွမ်လႄႈ ႁဝ်းၵေႃႈသမ်ႉမီးယူႇ။ ဢဝ်ဢၼ်ၼႆႉတႅၵ်ႈ ႁဝ်းၵေႃႈတေမီးလွင်ႈတၢင်းႁတ်းႁၢၼ် ၵႂႃႇလႆႈလူမ်လူမ်ငၢႆႈငၢႆႈၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈထိုင်မႃးၶမ်ႈၶိုၼ်းဝၼ်းထူၼ်ႈၵဝ်ႈၼႆႉ ၼႆၵေႃႈ ႁဝ်းၵေႃႈသမ်ႉၶိုၼ်းတေသိုပ်ႇ ႁေႃး ဢၼတ်ႉတလၵ်ႉၶၼသုတ်ႈ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ။ ၵွပ်ႈပိူဝ်ႈပိူင်ႁဝ်းၼႆႉ မၼ်းတေလႆႈႁေႃး၊ ပေႃးဢမ်ႇၸႂ်ႈၼႆၼႆႉ လွင်ႈဢၼ်တေၵႂႃႇတေမႃးႁဝ်း ဢၼ်ႁဝ်းလႆႈဢဝ်ဢၼတ်ႉတဝိပသ်သၼႃႇ မႃးသင်ႇမႃးသွၼ်ၼႆႉ မၼ်းသမ်ႉလုၵ်ႉတီႈလႂ်ပဵၼ်ၸိူင်ႉမႃးၼႆၵေႃႈ တေၶႂ်ႈထၢမ်ၵေႃႈ ပိူၼ်ႈတေထၢမ်မႃးၼင်ႇၵဝ်ႇ။ သမ်ႉဢဝ်တီႈလႂ်မႃး၊ မီးလွင်ႈတၢင်းၸိူဝ်းပိုၼ်း မီးၸိူဝ်းဝႆႉ၊ ၽႂ်ပဵၼ်ၵေႃႉႁေႃးဢွၼ်တၢင်းပိူၼ်ႈ၊ ဢၼ်ႁေႃးၼႆႉ ၽႂ်သမ်ႉလႆႈထွမ်ႇ၊ ထွမ်ႇမႃးသမ်ႉလႆႈသင်ၽွင်ႈ၊ လႆႈဢၵျူဝ်းၽွၼ်းလီသင်ၽွင်ႈ။ ၼႆႉႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ႁဝ်းလီႁူႉတႄႉတႄႉ။ ၵွပ်ႈပိူဝ်ႈသင်ၼႆ ဢၼတ်ႉတၼႆႉ မၼ်းပဵၼ်လၢႆးပွတ်းဢႃႈ၊ မၼ်းပဵၼ်လၢႆးဢၼ်သုၵ်ႉသၵ်ႉယုင်ႈယၢၵ်ႈသင်။ ပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတၼႆၵေႃႈ ပွတ်းလိူဝ်သေ ဢၼတ်ႉတၼႆႉၵေႃႈ မၼ်းဢမ်ႇမီးဢၼ်လႂ်ထႅင်ႈဢႃႈ။ ဢၼ်သိုဝ်ႈသႅတ်ႉလိူဝ်သေ ဢၼတ်ႉတၼႆႉၵေႃႈ မၼ်းဢမ်ႇမီးဢၼ်လႂ်ထႅင်ႈဢႃႈ။ ဢၼ်ၵူႈၸိူဝ်ႉၵူႈလွင်ႈၼႆႉ မၼ်းတိုၵ်ႉပဵၼ်ၵိင်ႇပဵၼ်မွၵ်ႇ ပဵၼ်ဝႂ်မၼ်းၵူၺ်း၊ မၼ်းပႆႇပဵၼ်ႁၢၵ်ႈပဵၼ်ႁူဝ်မၼ်းတိူဝ်ႉ ထိုင်လွၼ်ႉထိုင်ၵႅၼ်ႇမၼ်းတိူဝ်ႉ။ လႄႈၵေႃႈ ပိူဝ်ႈၼၼ်ၼႆႉ ပေႃးထွမ်ႇဢဝ်တႄႉ မၼ်းပေႃးၶႂ်ႈ ပေႃးပဵၼ်မဵဝ်းမၢၵ်ႇၽိၵ်ႉၵေႃႈ မၼ်းၽဵတ်းၼႃႇၼၼ်ႉၼႃႇၼေႃႈ။ ပေႃးၵူၼ်းမၵ်ႉမၢၵ်ႇၽိၵ်ႉၼၼ်ႉ မၼ်းတေၵိၼ်ဢၼ်ၽဵတ်းဢိတ်းၼိုင်ႈၼႃႇၼေႃႈ။ ပေႃးပဵၼ်မဵဝ်းၵိူဝ်ၸဵမ်းၼႆႉၵေႃႈ မၼ်းၸဵမ်းၼႃႇၼၼ်ႉၼႃႇ၊ မၼ်းမီးၼမ်ႉၼၵ်းလူးၵိူဝ်ၼႆႉ။ ဢၼ်ၸဵမ်းမၼ်းၼႆႉ ၼၵ်းမွၵ်ႈလၢႆၸွႆႉ မၼ်းၸၢင်ႈဝႃႈလႆႈၼႃႇ။ ပေႃးမဵဝ်းၵိူဝ်ၸဵမ်းၵေႃႈ ၸဵမ်းၼၼ်ႉၼႃႇ၊ ၸဵမ်းၵႃႈႁိုဝ် မၼ်းၸၢင်ႈမႃးတႅၵ်ႈၼိူင်းလႆႈဝႃႈ ၼမ်ႉၼၵ်းမၼ်းမီးၵႃႈႁိုဝ် ဢၼ်ဝႃႈၼၼ်ႉ။ တၢင်းၽဵတ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၸင်ႇတေထိုင်တူဝ်ထိုင်ၸႂ် ထိုင်ဢူၵ်းထိုင်ၸႂ်ဢႃႈ။ သႅပ်ႇၵေႃႈ ပေႃးသႅပ်ႇထိုင်ဢူၵ်းထိုင်ၸႂ်ဢႃႈ၊ ၸဵမ်းၼႆႉၵေႃႈ ပေႃးၸဵမ်း ပေႃးထိုင်ဢူၵ်းထိုင်ၸႂ်ဢႃႈ၊ မၼ်းၸင်ႇတေႁူႉ။ ပေႃးဢမ်ႇပဵၼ်ၼၼ်ၼႆ မၼ်းယင်းတိုၵ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ယင်းတိုၵ်ႉၼုမ်ႇယူႇ ပႆႇပဵၼ်သင်ငၢႆႈငၢႆႈ ပႆႇတၢႆငၢႆႈငၢႆႈတိူဝ်ႉ၊ ယင်းတိုၵ်ႉယုမ်ႇဝႃႈ တူဝ်ၸဝ်ႈၵဝ်ႇၼႆႉ ၼုမ်ႇယူႇ ယေႃးၵႃႇသင်ၵေႃႈ ဢမ်ႇပဵၼ် တၢင်းတၢႆၵေႃႈ ဢမ်ႇပႆႇတၢႆငၢႆႈငၢႆႈ ယင်းတိုၵ်ႉပျေႃႇတိုၵ်ႉမူၼ်ႈယူႇ၊ မၼ်းတေထၢင်ႇပဵၼ်ၸိူင်ႉၼၼ်ပႅတ်ႈ။ မၼ်းတေယူႇၸရိူဝ်ႇၸရႃႇပႅတ်ႈလႄႈ ယူႇလူင်တူဝ်လိုမ်းၶိင်းပႅတ်ႈ ယူႇလူၺ်ႈၵႂၢမ်းပမႃႇတပႅတ်ႈ။ လႄႈၵေႃႈ ပိူဝ်ႈၼၼ်ၼႃႇ ႁႂ်ႈႁဝ်းပေႃးတေပုၵ်းတေတိုၼ်ႇ တေၵူဝ်တေႁႄ တီႈဢၼ်မၼ်းပဵၼ်ယူႇ တီႈဢၼ်ႁဝ်းလႆႈႁပ်ႉမႃးၼႆႉၼႆႉ မၼ်းပဵၼ်ၵွင်ၼၵ်းလူင်ဢႃႈ၊ ပဵၼ်ၵွင်တုၵ်ႉၶၼၵ်း ၼၵ်းလူင်ဢႃႈ။ တီႈဢၼ်မၼ်းၼၵ်းဝႆႉယဝ်ႉၼႆႉ ႁဝ်းသမ်ႉမႃးၽိုၵ်းတႃႇတေဢဝ်ဢွၵ်ႇ တီႈဢၼ်မၼ်းၶမ်ဢူၵ်းၶမ်ၸႂ်ႁဝ်းၼၼ်ႉ။ ဢၼ်လႂ်တီႈမၼ်းယၢပ်ႇ ဢၼ်လႂ်တီႈမၼ်းၶမ်ဢူၵ်းၶမ်ၸႂ် ႁဝ်းဝႃႈ ႁဝ်းလူဝ်ႇႁတ်းၸုၼ်ႉဝႆႉၼႂ်းၸႂ်ၼၼ်ႉၼေႃႈ၊ ဢမ်ႇၸႂ်ႈဝႃႈ လူဝ်ႇလႆႈဝႃႈဢွၵ်ႇသူပ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ မၢင်ၸိူဝ်ႉမၢင်မဵဝ်းၼႆႉ ၼႂ်းၸႂ်လိုၵ်ႉလိုၵ်ႉၼႆႉ ႁဝ်းဢမ်ႇၸၢင်ႈလၢတ်ႈၼႄၽႂ်။ မၢင်မဵဝ်းတီႈပိူၼ်ႈႁၼ်ၼႆႉၵေႃႈ လၢတ်ႈလႆႈယူႇ ႁၼ်လႆႈယူႇ။ ၵူၺ်းၵႃႈ ဢၼ်လိုၵ်ႉလိုၵ်ႉတႄႉတႄႉၼႆႉ လွင်ႈဢၼ်ႁဝ်းၸိတ်း ႁဝ်းၸပ်း ႁဝ်းပဵၼ်ယူႇ၊ လွင်ႈဢၼ်ႁဝ်းမီးလွင်ႈတၢင်းမႆႈတၢင်းႁွၼ်ႉယူႇ၊ လွင်ႈဢၼ်တၢင်းမီးလွင်ႈတၢင်းမႆႈၸႂ်ယူႇၼၼ်ႉ ႁိူၼ်းၽႂ်ၵေႃႈမႆႈမၼ်း တူဝ်ၽႂ်ၵေႃႈမႆႈမၼ်းၼႃႇ၊ ပိူၼ်ႈႁူႉၸွမ်းႁဝ်းသဵင်ႈ။ ၵူၺ်းၵႃႈၼၼ်ႉ မၼ်းပဵၼ်ယူႇၸိူင်ႉၼၼ်သေတႃႉၼႆၵေႃႈ ႁဝ်းၵေႃႈလႆႈၽိုၵ်းဝႆႉ ၽိုၵ်းတႃႇတေၸုၼ်ႉၽႃႈဝၢင်းဝႆႉ ၼႂ်းလွပ်ႈၶၢင်ႈႁဝ်း ၵူႈၸိူဝ်ႉၵူႈလွင်ႈ မၼ်းပဵၼ်တၢမ်ထမ်ႇမတႃႇ တီႈမၼ်းထုၵ်ႇလီပဵၼ်။ မီးပုၼ်ႈၽွၼ်းၸိုဝ်ႈၵေႃႈ ႁဵတ်းပုၼ်ႈၽွၼ်းၸဝ်ႈၵဝ်ႇၵႂႃႇ တဝ်ႈတီႈတူဝ်ၸဝ်ႈၵဝ်ႇႁဵတ်းလႆႈ။ ထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆႉၵေႃႈ ၵႃႈတေလႆႈပွႆႇ တေလႆႈၽႃႈ တေလႆႈဝၢင်း တေလႆႈၸုၼ်ႉ။ ၸႂ်ႁဝ်းတေၸေးလႄႈ မတ်ႉၵႂႃႇၸွမ်းႁဝ်း ၵူႈတီႈၵူႈပၢႆးၵေႃႈ ဢမ်ႇပဵၼ်လႆႈ။ ဢၼ်ၼၼ်ႉ ၸင်ႇဝႃႈ ႁဝ်းလူဝ်ႇလႆႈၽိုၵ်းၸုၼ်ႉဝႆႉ။ ပေႃးဢမ်ႇဢဝ်ၵႂႃႇလႆႈ တေလႆႈႁဵတ်းႁိုဝ်၊ ဢမ်ႇပႃးၵႂႃႇလႆႈ တေလႆႈႁဵတ်းႁိုဝ်၊ ဢမ်ႇပႅၵ်ႇလႆႈ ႁဝ်းတေလႆႈႁဵတ်းႁိုဝ်လႃႇ။ ႁဝ်းလူဝ်ႇၽိုၵ်းဝၢင်းဝႆႉၼၼ်ႉ။ ၵူၼ်းႁဝ်းႁူႉဝႃႈ မၼ်းထူပ်းၺႃးၵေႃႈ တိုၵ်ႉတေလႆႈၽၢတ်ႇဢႃႈ၊ ၽၵ်းၵႃႈႁိုဝ်ၵေႃႈ တေလႆႈၽၢတ်ႇဢႃႈ။ မၼ်းယႃႇလႆႈ မၼ်းၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ။ တူဝ်ႁဝ်းၼႆႉ ႁၵ်ႉပေႃးတၼ်းၼႆၵေႃႈ သမ်ႉတေလႆႈၽၢတ်ႇမၼ်းၼင်ႇၵဝ်ႇ။ ႁဝ်းဢမ်ႇၶႂ်ႈၽၢတ်ႇၵေႃႈ မၼ်းတေၽၢတ်ႇႁဝ်းဝၼ်းၼိုင်ႈၸဝ်ႉၸဝ်ႉဢႃႈ။ ႁဝ်းၶႂ်ႈယူႇၸွမ်းမၼ်းၵေႃႈ မၼ်းယူႇၸွမ်းႁဝ်းလႆႈၼင်ႇၵဝ်ႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းၵေႃႈ ၵႃႈတေလႆႈၽၢတ်ႇဢႃႈ။ ၸင်ႇဝႃႈ ၶွင်ဢၼ်လႂ်ၼႆၵေႃႈ မၼ်းမၼ်ႈၵိုမ်း ဢမ်ႇၸၢင်ႈဢဝ်ၵႂႃႇပဵၼ်ၸဝ်ႈပဵၼ်ၶွင်၊ ဢမ်ႇၸၢင်ႈဢဝ်မၵ်းမၼ်ႈဝႃႈပဵၼ်ႁဝ်းမီးႁဝ်းတႄႉ။ ၸင်ႇဝႃႈ ဢၼ်ႁဝ်းမႃးၽိုၵ်းယူႇ ဢၼတ်ႉတၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းၽိုၵ်းႁဵၼ်းႁူႉယူႇဝႆႉၸိူင်ႉၼၼ်ၼႆႉ ႁဝ်းယူႇတီႈလႂ် သဝ်းတီႈလႂ် မီးၸိူင်ႉပဵၼ်ၸိူင်ႉႁိုဝ် ပေႃးမၼ်းၵိူတ်ႇၶိုၼ်ႈမႃးၵေႃႈ မဵဝ်းဢၼ်ႁဝ်းလႆႈႁဵတ်းသင်ဝႆႉၼႆၵေႃႈ ႁဝ်းတိုၼ်းတေလႆႈၶၢမ်ႇ။ ၵူၺ်းၵႃႈ ပေႃးၶၢမ်ႇယဝ်ႉ မၼ်းတုမ်ႉတိူဝ်ႉ ၵႃႈၵၢၼ်တေလႆႈယွမ်းႁပ်ႉတီႈမၼ်းပဵၼ်ယူႇ၊ ယွမ်းႁပ်ႉသၽႃႇဝတီႈမၼ်းပဵၼ်ယူႇၵေႃႈ ႁဝ်းၵေႃႈလူဝ်ႇၵႄႈၶႆၵႂႃႇ။ မဵဝ်းဢၼ်တီႈႁဝ်းလႆႈႁဵတ်းဝႆႉ တၢင်းလီၵေႃႈ ႁဝ်းတိုၼ်းတေလႆႈၸၢမ်ႇ။ ၵူၺ်းၵႃႈ ပေႃးၸၢမ်ႇၼၼ်ႉ ယႃႇပေလူင်တူဝ်လိုမ်းၶိင်း ယႃႇပေလူင်တူဝ်လိုမ်းႁၢင်ႈ။ မၼ်းၸႂ်လီ ၵူၼ်းႁဝ်းၼႆႉ တေပျေႃႇသေႇသေႇ တေၵၢမ်ႇလီယူႇသေႇသေႇ။ ၶုၵ်းၸႂ်လႄႈ မိူဝ်ႈႁဝ်းတုၵ်ႉၶၽွင်ၼၼ်ႉၼႃႇ မိူဝ်ႈႁဝ်းယၢပ်ႇၽွင်ၼၼ်ႉၼႃႇ ၵူၼ်းႁဝ်းၼႆႉ မၢင်ပွၵ်ႈ ပေႃးမၼ်းပျေႃႇၼၼ်ႉ ပျေႃႇပူၼ်ႉပျေႃႇလိူဝ် မၼ်းၵေႃႈၸၢင်ႈပဵၼ်ၵႂႃႇ ဝၢႆးမႃးသမ်ႉတုၵ်ႉၶထႅင်ႈၼၼ်ႉ။ ပေႃးၼၼ်ၼႆႉ ၵၢၼ်တီႈႁဝ်းႁဵၼ်းႁူႉလွင်ႈတၢင်းၵၢၼ်ပွႆႇဝၢင်းၼႆႉ ၵၢၼ်ပွႆႇၽႃႈပွႆႇဝၢင်း ၶွင်ၼၵ်းလူင် တီႈႁဝ်းဝႅၵ်ႇမႃး တီႈႁဝ်းၵဵပ်းသိမ်းဝႆႉႁွမ်ၼၼ်ႉ ၵႄႈလိတ်ႈဢွၵ်ႇမူတ်းမူတ်းသဵင်ႈသဵင်ႈ ယႃႇပေမၼ်းမီးဢီႈသင် တီႈမႃးယႃႉမႃးၵဝ်း မႃးၽုၵ်ႇမႃးမတ်ႉႁဝ်းဝႆႉ။ ၵႂႃႇလႂ်ၵေႃႈ ႁႂ်ႈမၼ်းပေႃးထၢင်ႇႁၢင်ႈလႆႈၵႂႃႇ၊ ႁဵတ်းသင်ၵေႃႈ ထၢင်ႇႁၢင်ႈလႆႈႁဵတ်း။ ႁဝ်းဝႃႈ လွင်ႈတၢင်းလီၵႃႈ လွင်ႈတၢင်းဢမ်ႇလီတႄႉၵေႃႈ မၼ်းထၢင်ႇႁၢင်ႈလီႁဵတ်းၼင်ႇၵဝ်ႇ၊ ထုၵ်ႇလီထိူင်း ထုၵ်ႇလီၵူဝ်ၼင်ႇၵဝ်ႇ လွင်ႈတၢင်းဢမ်ႇလီတႄႉ။ ပေႃး ပေႃးလွင်ႈတၢင်းလီၼႆႉ ပေႃးႁဝ်းဢမ်ႇမီးသင်မတ်ႉၽုၵ်ႇဝႆႉၼႆၵေႃႈ ႁဝ်းၵေႃႈထၢင်ႇႁၢင်ႈလႆႈႁဵတ်းလီလီငၢမ်းငၢမ်း။ ပေႃးဝႃႈလွင်ႈတၢင်းဢမ်ႇလီၼႆႉ မၼ်းမီးသင်မတ်ႉဝႆႉၵေႃႈ မၼ်းပေႃးလိုမ်းမူတ်းယဝ်ႉ။ ၵွပ်ႈပိူဝ်ႈၸွမ်းသႂ်ႇၵိလေႇသႃႇၼႆႉ ပေႃးတူဝ်ၸဝ်ႈၵဝ်ႇပျေႃႇမူတ်းယဝ်ႉၵေႃႈယဝ်ႉဢႃႈ မၼ်းမေႃလိုမ်းဢႃႈ။ မၼ်းမေႃပွႆႇၽႃႈဝၢင်းပႅတ်ႈလႆႈဢႃႈ။ ပေႃးတေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီ လွင်ႈတၢင်းပျေႃႇတၢင်းမူၼ်ႈၼၼ်ႉ ၵွပ်ႈပိူဝ်ႈၼၼ် ပေႃးတေႁဵတ်းလွင်ႈတၢင်းလီၼႆႉ သမ်ႉမီးဢၼ်မတ်ႉဝႆႉ မၼ်းပဵၼ်ထုင်းသၢမ်မၼ်းဢႃႈ။ တႃႇတေႁဵတ်းလွင်ႈတၢင်းလီၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ မၼ်းမီးဢၼ်ႁႄႉႁပ်ႉတပ်ႉဝႆႉ ၵူႈၶိင်ႇၵူႈၶၢဝ်းယၢမ်း ဢၼ်ၼိုင်ႈယဝ်ႉၸပ်းဢၼ်ၼိုင်ႈ မဵဝ်းၼိုင်ႈယဝ်ႉၸပ်းမဵဝ်းၼိုင်ႈ။ ပေႃးဢၼ်တေႁဵတ်း တေႁဵတ်း တေၵႂႃႇ တေၵႂႃႇ တေသၢင်ႈ တေသၢင်ႈ ဢဝ်မတ်ႉ မတ်ႉသဵၼ်ႈၼိုင်ႈၵေႃႈ မတ်ႉသဵၼ်ႈၼိုင်ႈဢၼ်ၼႃႇ၊ မတ်ႉၶႃၵေႃႈ မတ်ႉမိုဝ်းဢႃႈ။ မၼ်းပေႃးဢမ်ႇၸၢင်ႈတဵၼ်ႈ ဢမ်ႇၸၢင်ႈၵႂႃႇလႆႈ။ မၼ်းပဵၼ်တၢၼ်ႇၼၼ်ႉၼႃႇ။ ပေႃးႁဝ်းဢမ်ႇမႃးၽိုၵ်းဝႆႉ တီႈဢၼ်မၼ်းမတ်ႉသမ်ႉပဵၼ်သင် မၼ်းပဵၼ်မဵဝ်းႁိုဝ်မတ်ႉဝႆႉၼႆၵေႃႈ ႁဝ်းၵေႃႈတေလႆႈၽိုၵ်းၵႄႈ။ မၼ်းတေလႆႈဢိတ်ႇသရႃႉလႄႈ လွတ်ႈလွတ်ႈလႅဝ်းလႅဝ်းလီ ၵႂႃႇလႆႈမႃးလႆႈ ႁဵတ်းလႆႈၵေႃႈ ထၢင်ႇႁၢင်ႈလႆႈႁဵတ်းလီလီ။ ၵၢၼ်ႁဝ်းတေလႆႈသိုပ်ႇယၢင်ႈတၢင်းတြႃးၼၼ်ႉၼႆၵေႃႈ ထၢင်ႇႁၢင်ႈလႆႈႁဵတ်းလီလီ ထၢင်ႇႁၢင်ႈလႆႈၵႂႃႇလီလီ။ ၵၢၼ်တီႈဢၼ်ႁဝ်းဢမ်ႇထၢင်ႇႁၢင်ႈလႆႈၵႂႃႇလီလီၼႆႉ ၼႆႉၵေႃႈ ပိူဝ်ႈမၼ်းမီးတၢင်းမႆႈၸႂ်ဝႆႉ။ ၵွပ်ႈပိူဝ်ႈၼၼ် ပေႃးႁဝ်းႁဵတ်းထိုင်တီႈထိုင်တၢင်းမၼ်းၼႆႉ မၼ်းၸင်ႇဢၼ်မီးမေႃဢၼ်မႃးယႃႉ ဢၼ်တီႈဢၼ်ႁဝ်းမႆႈၸႂ်ဝႆႉၼၼ်ႉ တေႁဵတ်းႁိုဝ်ပဵၼ်ႁိုဝ်လႃႇ။ ပေႃးမိူဝ်းၵႂႃႇယဝ်ႉ မိူဝ်းပဵၼ်ယဝ်ႉၼႆ ၽႂ်တေတူၺ်း ၽႂ်တေလုမ်းလႃးၶဝ်လႃႇ၊ တေႁဵတ်းလႆႈယူႇႁႃႉ ၸိူင်ႉၼႆၼႆႉ။ ဢၼ်ၼႆႉ မၼ်းမႃးၵူႈသမ်ႇသႅၼ်းပိူင် သမ်ႉၶိုၼ်းတိုၼ်ႇႁူႉတူဝ်ဝႆႉ ဢေႃႈ တူဝ်ၸဝ်ႈၵဝ်ႇႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်လီလူး။ ၽူႈမီးပိင်ႇၺႃႇၶဝ် သိူဝ်ႇတေႃႇၵွင်း သိူဝ်ႇတေႃႇမျၢတ်ႈၶဝ်ၼႆႉ ပိူၼ်ႈယွင်ႈယေႃးလူး ၵၢၼ်ႁဵတ်းမဵဝ်းၵၢၼ်မဵဝ်းၼႆႉၼႆႉ။ မဵဝ်းၵူၼ်းတီႈပဵၼ် ၵူၼ်းမိူၵ်ႈၵူၼ်းလိူင်ႇၵူၼ်းဢမ်ႇလီလႄႈ ဢၼ်ပိူၼ်ႈႁႄႉႁပ်ႉတပ်ႉၼၼ်ႉ ဢၼ်ပိူၼ်ႈယွင်ႈယေႃး ဢၼ်ပိူၼ်ႈသႄႉၼႄးၼၼ်ႉ ပဵၼ်မဵဝ်းၵူၼ်းမိတ်ႉသႃႇတိတ်ႉထိ မဵဝ်းဢမ်ႇႁူႉသိၼ်ႁူႉထမ်း မဵဝ်းဢမ်ႇႁူႉၸၵ်းဝုၼ်ၸၵ်းဝၢပ်ႇလႄႈ ဢၼ်ပိူၼ်ႈႁႄႉႁပ်ႉတပ်ႉၼႆႉ ဝေႇလႃးၵၢၼ်မဵဝ်းၼႆႉ ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼႆႉ ဢမ်ႇဝႃႈပိင်ႇၺႃႇသီႇၵေႃႈလႆႈ ဢမ်ႇဝႃႈသိူဝ်ႇတေႃႇၵွင်း သိူဝ်ႇတေႃႇမျၢတ်ႈ ဢမ်ႇဝႃႈၸဝ်ႈဢရိယႃႇသင်ႇၶႃႇ ပၸ်ႉၸေႇၵပုတ်ႉထ ရႁၼ်းတႃႇ ၽြႃးပဵၼ်ၸဝ်ႈၵေႃႈ ပိူၼ်ႈယွင်ႈယေႃး လွင်ႈၵၢၼ်လီၼႆႉ။ ၵၢၼ်သပ်ႉပၵၢၼ် တီႈႁဝ်းထုၵ်ႇလီတွပ်ႇၵုင်ႇၵျေးၸူးပေႃႈမႄႈလႆႈ တွပ်ႇၵုင်ႇၵျေးၸူး ဢၼ်တီႈမီးၵုင်ႇၵျေးၸူးၼိူဝ်ႁဝ်းလႆႈၼၼ်ႉ ၵေႃႈလိူဝ်သေၵၢၼ်လီ ဢၼ်ႁဝ်းတေႁဵတ်းၼႆႉၵူၺ်းၼင်ႇၵဝ်ႇ။ မၼ်းၸင်ႇတေတွပ်ႇၵုင်ႇၵျေးၸူးလႆႈ။ ၵေႃႈဝႆႉၸႂ်ၸိူင်ႉၼႆ ၶဝ်ႈၼႂ်းဢူၵ်းၼႂ်းၸႂ်ႁဝ်းၵေႃႈ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းတေႁဵတ်းသင်ၵေႃႈ ႁဝ်းတေလႆႈႁဵတ်းထိုင်တီႈထိုင်တၢင်း ႁဝ်းတေႁတ်းၸုၼ်ႉၼႃႇ။ မၢင်ပွၵ်ႈၼႆႉ မၼ်းၵႂႃႇထိုင်တီႈၸႂ် ပေႃးတေၶၢတ်ႇ ပေႃးတေပုတ်း ပေႃးတေတၢႆ ပဵၼ်ပွၵ်ႈပဵၼ်ၵမ်းဢႃႈ။ ပိူၼ်ႈႁွင်ႉဝႃႈ ၼင်ႈၸႂ်တၢႆ ပေႃးၵိူတ်ႇ ဢၼ်ဝႃႈၼၼ်ႉၼႃႇ။ ဢႃးလူဝ်း ပေႃးၶႂ်ႈၸႂ် ပေႃးၶႂ်ႈၶၢတ်ႇဢႃႈ ၸဵပ်းဝႃႈၸဵပ်း ဢၼ်ၼၼ်ႉၼႃႇ မၼ်းလီဢႃႈ ဢၼ်ၸႂ်ၶႂ်ႈၶၢတ်ႇၼၼ်ႉ ၶိုဝ်းမၼ်းၶၢတ်ႇပႅတ်ႈလႄႈၵေႃႈလီဢႃႈ မၼ်းသုၵ်ႉသၵ်ႉၼႃႇ။ ၸႂ်ၵဝ်ႇႁဝ်းၼႆႉ ၸႂ်မိူၵ်ႈၸႂ်လိူင်ႇႁဝ်းၼႆႉ ၶွင်မၼ်းလီဢႃႈ လူဝ်ႇဢဝ်ၶၢတ်ႇပႅတ်ႈၼၼ်ႉၼႃႇ။ ပေႃးၶႂ်ႈလႆႈၸႂ်လီ ပေႃးၶႂ်ႈလႆႈၸႂ်မႂ်ႇ လႆႈၸႂ်တီႈဢၼ်ဢမ်ႇမေႃၵိူတ်ႇ လႆႈၸႂ်ဢၼ်တူဝ်းတွၼ်း လႆႈၸႂ်မႂ်ႇၼႆႉ ၶႅမ်ႉဢႃႈ။ မၼ်းၸင်ႇဝႃႈ လွင်ႈၶႅမ်ႉမၼ်းတႄႉၵေႃႈ ပေႃးၽႂ်ထူပ်းၽႂ်ၺႃးၵေႃႈ ၸင်ႇတေႁူႉဢႃႈ။ မၼ်းလူဝ်ႇပဵၼ်ၸႂ်မဵဝ်းၼၼ်ႉ မၼ်းၸင်ႇတေၵတ်းယဵၼ်လႆႈ။ ၸႂ်ၵဝ်ႇၼႆႉ မၼ်းလီလွၼ်ႉလွၼ်ႉဢႃႈ၊ မၼ်းပဵၼ်ၸႂ်ဢၵုသူဝ်ႇပၢႆးၼမ်ဢႃႈ၊ ပဵၼ်ၸႂ်မိူၵ်ႈၸႂ်လိူင်ႇ ၸႂ်ၶီႈၵႄႉ ၸႂ်ၶွႆပိူၼ်ႈ ၸႂ်ဢိတ်ႉသႃႇမိတ်ႉသရိယၼိူဝ်ပိူၼ်ႈ မၼ်းမီးၵူႈသမ်ႇသႅၼ်းပိူၼ်ႈဢႃႈ။ ၶွင်ဝႃႈ ၵိလေႇသႃႇ 500 ၼၼ်ႉ ပေႃးတဵမ်ၵႂႃႇမူတ်းယဝ်ႉၼႃႇ။ တီႈမၼ်းၸႂ်လီၼႆႉ မၼ်းၸႂ်လီလႆႈဢႃႈ ၸႂ်ၵဝ်ႇႁဝ်းၼၼ်ႉ။ ၵွပ်ႈပိူဝ်ႈၼၼ် မဵဝ်းၸႂ်မဵဝ်းၼႆႉၼႆႉ မဵဝ်းၸႂ်ဢမ်ႇလီဢမ်ႇငၢမ်းၸိူဝ်းၼႆႉၼႆႉ လီၵႂႃႇႁၵ်ႉမၼ်းၼႆႉယဝ်ႉၼႃႇ။ မဵဝ်းဢမ်ႇလီၵေႃႈ တတ်းပႅတ်ႈလႄႈ ဢဝ်မႃးဝႆႉၵေႃႈ သုၵ်ႉသၵ်ႉ၊ ဢဝ်မႃးဝႆႉၵေႃႈ ႁဵတ်းႁႂ်ႈႁဝ်းပူတ်ႇႁူဝ်ၸဵပ်းႁူဝ်လၢႆလၢႆၵူၺ်းၼႃႇ။ ၸႂ်မဵဝ်းဢမ်ႇလီၼႆႉ ၸႂ်လိူတ်ႇ ၸႂ်ႁွၼ်ႉ ၸႂ်မႆႈ မၼ်းပဵၼ်မဵဝ်းဢမ်ႇလီမူတ်းမူတ်းသဵင်ႈသဵင်ႈဢႃႈ။ ဢၼ်ၼၼ်ႉၼႃႇ ႁႂ်ႈႁဝ်းပွင်ႇၸိူင်ႉၼႆၵႃႈ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမၼ်းမီးသင်ၸိူင်ႉၼႆ ၵူႈၸိူဝ်ႉၵူႈလွင်ႈယဝ်ႉ မၼ်းတေၵွႆႈၵွႆႈၶၢတ်ႇလူင်း ႁၢႆလူင်း ၶၢတ်ႇလူင်း ႁၢႆလူင်း တေႃႇထိုင်မၼ်းပေႃးပုတ်းၵႂႃႇလႆႈ။ ပေႃးႁဝ်းႁတ်းၸုၼ်ႉၽႃႈဝၢင်းၵေႃႈ မၼ်းမႃးၵူႈၸိူဝ်ႉၵူႈလွင်ႈ မၼ်းၸၢင်ႈယၢဝ်း ၵမ်းတူဝ်ဢမ်ႇလူႇလီ ၵမ်းၸႂ်ၵေႃႈဢမ်ႇလီ တူဝ်ၵေႃႈဢမ်ႇလီ ၵမ်းယေႃးၵႃႇၵေႃႈ မဵဝ်းၽုတ်းမဵဝ်းမႃး ၵမ်းပဵၼ်ဝတ်းပဵၼ်ဢႆ ၵမ်းပဵၼ်ၶႆႈပဵၼ်ၼၢဝ်ဢႃႈ ၵမ်းၼိူဝ်ႉလိူတ်ႇၼိူဝ်ႉမႆႈဢႃႈ ၸိူင်ႉၼႆမႃးမူတ်းဢႃႈ။ ပေႃးမၼ်းၶႂ်ႈၸမ် ၶႂ်ႈၸမ်မႃးၼႆႉ ၵူၺ်းၵႃႈ ပဵၼ်ႁိုဝ် မီးႁိုဝ် မႃးႁိုဝ်ၵေႃႈ တိူင်းမၼ်း တေဢဝ်တြႃးယႃ ဝႆႉၸႂ်တီႈၼႆႈၵမ်းၵွၼ်ႇၼႃႇ။ ၵူၼ်းႁဝ်းၼႆႉ ပေႃးမၼ်းပဵၼ်ၶႆႈပဵၼ်မိူတ်ႇ ပဵၼ်သင်မႃးၼႆႉ မၼ်းၵူဝ်မႃးၼႃႇ သွၵ်ႈႁႃယႃယဝ်ႉၼႃႇ။ ၼင်ႇႁိုဝ်တေႁၢႆၼႆႉ ၵိၼ်ၵေႃႈသမ်ႉႁၢႆၼင်ႇၵဝ်ႇ။ မၼ်းယွၵ်ႇႁဝ်း ယွၵ်ႇႁဝ်းတင်းသဵင်ႈၼၼ်ႉၼႃႇ မၼ်းလီၵူဝ်ၼႃႇ။ ၶဝ်ဝႃႈ ၵူၼ်းႁဝ်းၼႆႉ မၼ်းမႃးၼႆႉၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ မႃးၸွမ်းႁဝ်းၼင်ႇၵဝ်ႇ။ ယေႃးၵႃႇတၢင်းပဵၼ်ၼၼ်ႉ ၵွႆးယူႇၵွႆးပဵၼ်မႃး ၸႂ်ၵေႃႈၵွႆးၵွႆးတူၵ်းမႃး တၢင်းၵိၼ်ၵေႃႈၵိၼ်မႃးၸေး တၢင်းႁဵတ်းၵေႃႈႁဵတ်းမႃးၸေးလႄႈ မၼ်းၵေႃႈမႃးၸွမ်းၸိူင်ႉၼၼ်။ ယေႃးၵႃႇမဵဝ်းၼၼ်ႉၼႃႇ မၢင်မဵဝ်းၵေႃႈ ယႃၵေႃႈမေႃႁၢႆ မၢင်မဵဝ်းၵေႃႈ ယႃၵေႃႈဢမ်ႇႁၢႆ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ မိူၼ်ၼင်ႇႁဝ်းဝႃႈ ယႃၵိလေႇသႃႇၼႆႉ ယေႃးၵႃႇၵိလေႇသႃႇၼႆႉ ပေႃးဢမ်ႇယႃၼႆႉ မၼ်းဢမ်ႇႁၢႆၼႆ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵတ်းၵၢၼ်တြႃးၵၼ်ယူႇၼႆႉ ၵွပ်ႈပိူဝ်ႈႁဝ်းၶႂ်ႈယႃၵိလေႇသႃႇ ၵိလေႇသႃႇမၼ်းၽင်လိုၵ်ႉ ႁၢၵ်ႈမၼ်းငၢႆႈငၢႆႈ ႁၢၵ်ႈမၼ်းလိုၵ်ႉၼႃႇ။ ၵူၺ်းၵႃႈ မၼ်းငၢႆႈငၢႆႈသေတႃႉၼႆၵေႃႈ ပေႃးႁဝ်းၵွႆးၵွႆးၶုတ်း ၵွႆးၵွႆးၶုတ်း ၵွႆးၵွႆးသွၵ်ႈႁႃတိၵ်းတိၵ်းၵေႃႈ ၵွႆးၵႃႈဢွၵ်ႇလႆႈၼင်ႇၵဝ်ႇ။ မၼ်းတေယၢဝ်းလႆႈၵေႃႈၵေႃႈ မၼ်းပေႉလွင်ႈတၢင်းၶတ်းၸႂ်ႁဝ်းၼင်ႇၵဝ်ႇ။ ပေႃးၶတ်းၸႂ်တိၵ်းတိၵ်းၵေႃႈ ဢွၵ်ႇဢဝ်ၼင်ႇၵဝ်ႇ။ တႄႉ ပေႃးမၼ်းထိုင်တီႈၼၼ်ႈမႃးၼႆၵေႃႈ ႁဝ်းၵေႃႈယႃႇပေႁၵ်ႉတူဝ်ၵူဝ်တၢႆ။ ၵွပ်ႈပိူဝ်ႈၼၼ်ၼႃႇ တီႈဢၼ်ႁဝ်းဝႃႈမႃးၼၼ်ႉ လွင်ႈတၢင်းဢၼတ်ႉတဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼၼ်။ ဢၼတ်ႉတၵေႃႈပဵၼ်တြႃး တြႃးၵေႃႈပဵၼ်ဢၼတ်ႉတ။ ဢထမ်ႇမ ႁႂ်ႈပဵၼ်ဢတ်ႉတ၊ ထမ်ႇမ ႁႂ်ႈပဵၼ်တြႃး။ ပွင်ႇဝႃႈ ဢတ်ႉတ၊ ဢထမ်ႇမၼႆႉ ပဵၼ်ဢတ်ႉတ၊ ထမ်ႇမ ႁႂ်ႈပဵၼ်ဢၼတ်ႉတ။ ၼႆႉ မၼ်းၸႅၵ်ႇဝႆႉသွင်ဢၼ်ၸိူင်ႉၼႆ။ ယွၼ်ႉပိူဝ်ႈၼၼ် ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးၵပ်းၵၢႆႇလွင်ႈဢတ်ႉတလႄႈ ဢၼတ်ႉတၼၼ်ႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ။ တင်ႈတႄႇၽြႃးပဵၼ်ၸဝ်ႈႁဝ်း ႁေႃးတြႃး ထမ်ႇမသဵတ်ႈၸႃႇ မိူဝ်ႈလိူၼ်မူၼ်းယဝ်ႉၵႂႃႇယဝ်ႉၼႆၵေႃႈ ထိုင်တီႈၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းလႆႈသပ်းလႅင်းၵၼ်မႃး မိူဝ်ႈပူၼ်ႉမႃးသၢမ်ၶိုၼ်း ၵပ်းၵၢႆႇလူၺ်ႈလွင်ႈရုပ်ႈၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ ၵေႃႈယဝ်ႉၵႂႃႇ။ ၵေႃႈၼႆ သမ်ႉမႃးႁွတ်ႈထိုင်တီႈ သၺ်ႇၺႃႇၼၶၼ်ႇထႃႇ။ ၼႂ်းသၺ်ႇၺႃႇၼၶၼ်ႇထႃႇၼႆႉ မၼ်းမီးသွင်ပိူင်။ သၺ်ႇၺႃႇ တီႈဢၼ်ႁဝ်းမၢႆတွင်း လွင်ႈလႂ်လွင်ႈၼိုင်ႈ တီႈဢၼ်ႁဝ်းဢမ်ႇပေႃးပေႃးၸႂ် တီႈဢၼ်ႁဝ်းမီးလွင်ႈတၢင်းၶွင်ႈၶမ်ၸႂ်ဝႆႉ ၵေႃႉလႂ်ၵေႃႉၼိုင်ႈ ၽူႈလႂ်ၽူႈၼိုင်ႈ ဝၢၼ်ႈလႂ်ဝၢၼ်ႈၼိုင်ႈ ႁိူၼ်းလႂ်ႁိူၼ်းၼိုင်ႈ တီႈဢၼ်မၼ်းၶမ်ဝႆႉလိုၵ်ႉလိုၵ်ႉၼၼ်ႉ ပေႃးမႃးႁဵတ်းၵၢၼ်မိူဝ်ႈလႂ်ၼႆၵေႃႈ ၶုၵ်းၸႂ်လႆႈယူႇတိၵ်းတိၵ်းၼၼ်ႉ။ သၺ်ႇၺႃႇလွင်ႈလီလႄႈသင် လွင်ႈၸႃႉလႄႈသင် မၼ်းၵေႃႈၵႆႉပေႃႇမႃးတိၵ်းတိၵ်း။ သၺ်ႇၺႃႇတူဝ်ၼၼ်ႉ မၼ်းပဵၼ်ၸိူင်ႉၼၼ်လူး မၼ်းပဵၼ်ၸိူင်ႉၼႆလူး မၼ်းပဵၼ်မဵဝ်းၼၼ်ႉလူး မၼ်းပဵၼ်မဵဝ်းၼႆႉလူးၼႆ။ ၵူၺ်းၵႃႈ ၵမ်ႈၼမ် ဢၼ်လွင်ႈလီႁဝ်း ဢမ်ႇပေႃးၶႂ်ႈၶုၵ်းၸႂ်လႆႈၵေႃႈႁိုဝ် တီႈလီမၼ်းၼင်ႇ မၼ်းပေႃးၸဵပ်းယူႇယဝ်ႉၼႃႇၼေႃႈ မၼ်းတုၵ်ႉၶဢဝ်ၼၼ်ႉၼႃႇ ပေႃးတေၵႂႃႇၶုၵ်းၸႂ်လွင်ႈလီၼႆႉ မၼ်းဢမ်ႇၵႂႃႇလႆႈ။ ယုမ်ႇဝႃႈ မၼ်းၶႂ်ႈၶုၵ်းၸႂ်လႆႈလွင်ႈၶီယူႇတိၵ်းတိၵ်းၵႄႈ။ လူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းမၼ်းယူႇၵႄႈ ပေႃးမၼ်းၸဵပ်းႁႅင်းၸဵပ်းႁႅင်း ၶႂ်ႈၶၢမ်ႇလႆႈမႃးၵေႃႈ ၵွပ်ႈပိူဝ်ႈၼၼ် လွင်ႈဢၼ်လီ လွင်ႈဢၼ်ၸႃႉ ဢၼ်ႁဝ်းလႆႈႁဵတ်းဝႆႉၼၼ်ႉ ဢၵုသူဝ်ႇတင်းမူတ်းတင်းသဵင်ႈ တီႈလႆႈႁဵတ်းဝႆႉၼၼ်ႉၼႃႇ မၼ်းၵႂႃႇၶုၵ်းၸႂ်လႆႈတိၵ်းတိၵ်းဢႃႈ။ ႁဝ်းလႆႈႁဵတ်းသင်ဝႆႉ ႁဝ်းလႆႈပေႃႉလႆႈပုပ်ႉလႆႈတီလႆႈၶႃႈလႆႈႁႅမ်ၽႂ်ဝႆႉ ၵႂႃႇတိၵ်းတိၵ်းဢႃႈ သၺ်ႇၺႃႇတူဝ်ၼႆႉၼႆႉ။ မၢင်ပွၵ်ႈ ဢမ်ႇၶႂ်ႈၵႂႃႇၵေႃႈ မၼ်းၵေႃႈၵႂႃႇ၊ ဢမ်ႇၶႂ်ႈဢွၵ်ႇၵေႃႈ ဢွၵ်ႇမႃးမူတ်းဢႃႈ။ မၼ်းၵႆႉပဵၼ်ၸိူင်ႉၼႆ သၺ်ႇၺႃႇတူဝ်ၼႆႉၼႃႇ။ ၵေႃႈၼႆ သၺ်ႇၺႃႇၼႆႉ ပရမတ်ႉတႄႉတႄႉ ဢၼ်ဝႃႈၼႆႉ မၼ်းပဵၼ်ႁိုဝ်လႃႇ။ ပေႃးႁဝ်းမႃးၼင်ႈၼႆၸိုင် မၼ်းၵေႃႈၸဵပ်းယူႇတီႈၵဝ်ႇတီႈလဵဝ်တိၵ်းတိၵ်းဢႃႈ။ ၵမ်းၵေႃႈၸဵပ်းယူႇတီႈၽႃႇတိၼ်ဝႃႈ၊ ၵမ်းၵေႃႈၸဵပ်းယူႇတီႈပၢႆတိၼ်ဝႃႈ၊ ၵမ်းမႃးၸဵပ်းဝႆႉတီႈလင် တၢင်းလင် တၢင်းၵူၼ်ႈၶဵတ်ႇႁဝ်းၼႆႉ။ ပေႃးမႃးၼင်ႈမိူဝ်ႈလႂ် ပေႃးထိုင်ၶိင်ႇမၼ်းမႃး မႃးတိၵ်းတိၵ်းဢႃႈ။ မၢင်ပွၵ်ႈၵေႃႈၸဵပ်းဝႆႉတီႈၼႂ်းမၢၵ်ႇႁူဝ်ၸႂ် ပေႃးတွတ်ႇဝႆႉတုၵ်းတုၵ်းတုၵ်းတီႈၼႆႈၵေႃႈမီး။ မၢင်ပွၵ်ႈၵေႃႈၸဵပ်းဝႆႉၶိုၼ်ႈႁူဝ်။ ၵူၺ်းၵႃႈ ၵမ်ႈၼမ်တႄႉ ပေႃးႁဝ်းဝၢင်းသုင်ၼႆႉ မၼ်းၵႂႃႇလႆႈၼင်ႇၵဝ်ႇ တီႈၸႂ်လႄႈႁူဝ်ၼႆႉ။ ပေႃးႁႂ်ႈၶိုၼ်ႈတိၵ်းတိၵ်းၵေႃႈ ဢမ်ႇပေႃးလီ မၼ်းတေၵႄႈယၢပ်ႇ။ မၢင်ၵေႃႉၼႆႉ ၶမ်ဝႆႉပဵၼ် 10 ပီ 20 ပီ ၵေႃႈၵႄႈဢမ်ႇလႆႈ။ ၵေႃႈၶမ်ဝႆႉတီႈႁူဝ်ၸိူင်ႉၼႆ ၵွပ်ႈပိူဝ်ႈသင် ၶဝ်ဢႃႇယုင်ႇၼႆႉၵေႃႈ ယူႇတီႈႁူဝ် ၵေႃႈၵမ်ၼူတ်ႇဝႆႉတီႈႁူဝ်။ ၵႂၢမ်းထႆးၼႆႉ ႁွင်ႉဝႃႈ ၵမ်ႇၼူတ်ႇဝႃႈ ၵမ်ႇၼူတ်ႇဝႆႉတီႈပၢႆႁူဝ်၊ မၢင်ၵေႃႉၵေႃႈ ၵမ်ႇၼူတ်ႇဝႆႉတီႈမၢၵ်ႇႁူဝ်ၸႂ်၊ မၢင်ၵေႃႉမႃးၵမ်ႇၼူတ်ႇဝႆႉတီႈႁုၼ်လင်ၸိူဝ်းၼႆႉ။ လွင်ႈတၢင်းၵမ်ႇၼူတ်ႇၼႆႉ မၼ်းဢမ်ႇပေႃးလီ၊ မၼ်းပဵၼ်ဢုပဵၵ်ႉၶႃႇဝႆႉ၊ မၼ်းဢမ်ႇထူၼ်ႈၵသႄ၊ မၼ်းဢမ်ႇလႆၶိုၼ်ႈ။ ၵွပ်ႈပိူဝ်ႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼႃႇလႄႈ မၼ်းဢမ်ႇၶၢမ်ႇလႄႈ မၼ်းပၢႆႈၵၼ်ၼႃႇ၊ ပေႃးတေဝႃႈတႄႉ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈတႄႉ မၼ်းပၢႆႈ မၼ်းပၢႆႈၸဵပ်း။ ပေႃးဢဝ်ၵႂၢမ်းႁၢင်ႈလီဝႃႈတႄႉၵေႃႈ ပဵၼ်ဢုပဵၵ်ႉၶႃႇ၊ ၵမ်ႇၼူတ်ႇဝႆႉတီႈလႂ်တီႈၼိုင်ႈၵေႃႈ ၸဵပ်းမၼ်းၵေႃႈၽၢၼ်ၵႂႃႇ။ မၢင်ပွၵ်ႈၼႆႉ ၶဝ်ၵႂႃႇတီႈၼႂ်းမၢၵ်ႇႁူဝ်ၸႂ်ၼႆႉ ဢမ်ႇသင်ထုၵ်ႇ ပေႃးမၢၵ်ႇႁူဝ်ၸႂ်ၵီႈမႃး သုၵ်ႉသၵ်ႉဢၼ်ၼၼ်ႉ လၢႆၵူၼ်းၼၼ်ႉ ၶႂ်ႈပဵၼ်လူမ်း ၶႂ်ႈဝႃႈသင်ၵေႃႈဝႃႈၵႂႃႇ ၸိူင်ႉၼၼ် ႁဝ်းၵေႃႈ ၵႆႉႁဝ်းၵႆႉႁၼ် မႃးယၢင်ႇႁဵတ်းတြႃးၼႆႉ ပဵၼ်ၵူၼ်းယွင်ႇၸိူင်ႉၼႆလႄႈ ပိူၼ်ႈႁဵတ်းတြႃး ပိူၼ်ႈပဵၼ်ၵူၼ်းလီ မၢင်ပွၵ်ႈၵေႃႈ ပေႃးႁွင်ႉ ပေႃးႁႆႈ ပေႃးသၼ်ႇ ပေႃးဢူၼ် ပေႃးမေႃး ပေႃးသၢႆႇႁူဝ်သၢႆႇတူဝ်ၼႆႉ ပိၼ်ႈၵႂႃႇပိၼ်ႈမႃးၼႆႉၵေႃႈမီး မၼ်းႁဵတ်းၸပ်းမဵဝ်း မၼ်းၵေႃႈႁၢမ်ႈလီၵူၼ်းၼင်ႇၵဝ်ႇ။ ဢၼ်ၼၼ်ႉမၼ်းၺႃးသၺ်ႇၺႃႇၼႃႇ သၺ်ႇၺႃႇၼၶၼ်ႇထႃႇၼႃႇ။ ဢၼ်ၵေႃႈႁၼ်မႃးတင်းၼမ်ဢႃႈ။ ဢၼ်ၵေႃႈၼႆႉ 4 ပီ 5 ပီၵေႃႈ တိုၵ်ႉမိူၼ်ၸိူင်ႉၼၼ်ယူႇဢႃႈ၊ 10 ပီၵေႃႈ ယင်းတိုၵ်ႉမိူၼ်။ ႁဝ်းႁဵတ်းၵၢၼ်တြႃးမႃးၸွမ်းၵၼ်ၼႆႉ ၶဝ်ၵေႃႈဢမ်ႇပႆႇပိူင်ႈသင်တိူဝ်ႉ ၵေႃႈယင်းတိုၵ်ႉမိူၼ်ၵဝ်ႇ။ မၢင်ၵေႃႉ ပေႃးမႃးၼင်ႈ သဵင်ႁႆႈပေႃးဢွၵ်ႇ မိူၼ်ႁဝ်းႁေႃးတြႃးၸိူင်ႉၼႆၼႆႉ သဵင်ႁႆႈၼႆႉ ပေႃးဢူၼ်မူတ်းဢႃႈ။ ပေႃးၵေႃႈ ပေႃးသၼ်ႇ ပေႃးၶွၼ်း ပေႃးမိူၼ်ၽီၶဝ်ႈဢႃႈ။ ပေႃးၵေႃႈ ပေႃးၵိင်ႈၵႂႃႇ ပေႃးၶီႈလူမ်ႉၵႂႃႇ ပိုင်ႈဢႃႈ ပိုင်ႈဢဝ်တႄႉတႄႉ။ သမ်ႉပဵၼ်ၸိူင်ႉၼၼ်တိၵ်းတိၵ်းဢႃႈ သမ်ႉဢမ်ႇႁၢႆပေႃး။ ၵွပ်ႈပိူဝ်ႈမၼ်းၵႂႃႇၵမ်ႇၼူတ်ႇဝႆႉတီႈလႂ် မၼ်းၵႂႃႇၵမ်ႇၼူတ်ႇဝႆႉတီႈၸႂ်မၼ်း ၵႂႃႇၵမ်ႇၼူတ်ႇဝႆႉတီႈႁူဝ်မၼ်းၼႃႇ။ မၢင်ၵေႃႉသၢႆႇႁူဝ်ၸိူင်ႉၼႆၼႆႉ ဢၼ်ပိူၼ်ႈဝႃႈႁဵတ်းသင် ႁဵတ်းတြႃးတီႈယွင်ႇၼႆႉ ပဵၼ်မဵဝ်းၼၼ်ႉၼႃႇသေ တီႈတႄႉၼႆႉ တြႃးၼႆႉ ပေႃးႁဵတ်းၼႆႉ မၼ်းလူဝ်ႇပဵၼ်ၵူၼ်းလီဢႃႈ၊ ၵူၼ်းယွင်ႇႁၢင်ႈႁၢႆယွင်ႇ။ ပေႃးမၼ်းႁဵတ်းၸပ်းမဵဝ်းမၼ်းၼႆႉ မၼ်းၸပ်းမဵဝ်းမၼ်းၼႃႇ။ ၶွင်ၵွင်ၼၵ်းလူင် တင်းမူတ်းတင်းသဵင်ႈၼႆႉ ဢဝ်ၵႂႃႇဝႆႉတီႈႁူဝ် မၼ်းဢမ်ႇၸႂ်ႈမဵဝ်းမၼ်းၼႃႇ။ ဢဝ်ၵႂႃႇဝႆႉတီႈၸႂ်ၼႆႉ မၼ်းၵေႃႈဢမ်ႇၸႂ်ႈမဵဝ်းမၼ်းၼႃႇ။ ဢၼ်တႃႇတေႁွင်ႉႁပ်ႉမၼ်းလႆႈၼႆႉ လူဝ်ႇသဵင်ႈႁဝ်းမၼ်းၼင်ႇ ၼင်ႇလႆႈၸဵပ်းတီႈဝႆႉ တုၵ်ႉၶမၼ်းတေၵိူတ်ႇၶိုၼ်ႈဝႆႉၼႆႉ ပဵၼ်ပေႃးႁိုဝ်ၼင်ႇၶႃၵႆႇၵုတ်ႇ။ ၵမ်ႈၼမ် တီႈဢၼ်ၶဝ်ပဵၼ်တီႈႁူဝ်ၸႂ်လႄႈသင် ပဵၼ်တီႈႁူဝ်လႄႈသင်ၼၼ်ႉ ၵွပ်ႈပိူဝ်ႈၶဝ်ဢမ်ႇႁတ်းၼင်ႈသုင်လႄႈပဵၼ်ၼႃႇ။ ဢၼ်ၼႆႉႁဝ်းတွင်းဝႆႉ ပေႃးမၼ်းၵႆႉသၼ်ႇမႃးတီႈႁူဝ်လႄႈသင် မၼ်းမႃးတီႈၸႂ်လႄႈသင်ၼႆ ပွင်ႇဝႃႈလၢႆးၼင်ႈႁဝ်းမၼ်းၽိတ်းဢႃႈၼႃႇ။ လၢႆးၼင်ႈႁဝ်း ဢမ်ႇၼင်ႈသုင်ၼႆ မၼ်းပဵၼ်။ ပေႃးႁဝ်းၼင်ႈၼႆ မၼ်းၸဵပ်းလီယဝ်ႉၼႆ မၼ်းၵႂႃႇၼင်ႇၵဝ်ႇ။ တႃႇတေတိုတ်ႉမၼ်းမႃးၼႆႉ ႁဝ်းလူဝ်ႇၼင်ႈထၢင်ႇသုင်သုင် ၼႆႁဝ်းၼင်ႈၶတ်းၽဵတ်ႈၵႂႃႇၵမ်းလဵဝ်ၵေႃႈလႆႈ။ ပေႃးမၼ်းၸဵပ်းတၢင်းတႂ်ႈယဝ်ႉၵေႃႈ တၢင်ႇတီႈမၼ်းပေႃးၶႂ်ႈမိူဝ်းၵေႃႈႁိုဝ်။ မၢင်ပွၵ်ႈၵေႃႈ လူမ်းပေႃးဢမ်ႇလီယွၼ်ႉမၼ်းၼႃႇ ၵူၼ်းတီႈပဵၼ်ၼၼ်ႉၵေႃႈ သမ်ႉႁၼ်မႃးတႄႉ မၢင်ပွၵ်ႈမႃးၼင်ႈ ပေႃးသၼ်ႇမိူၼ်ၽီၶဝ်ႈဢႃႈ ၽူပ်ႉမႃးလၢႆၵေႃႉ ၶဝ်မႃး ႁႃႁဵတ်းတြႃးၼႆႉ သဵင်ပေႃးဢူၼ် ပေႃးမေႃးၵႂႃႇသေ တူၺ်းလွၵ်း တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ တိုၼ်းဢမ်ႇႁႂ်ႈမီးဢႃႈ ဢၼ်သဵင်ႁွင်ႉသဵင်ႁႆႈ ၵမ်းပေႃးဝႃႈ ၶႂ်ႈမီးၸိူဝ်ႉၵေႃႈ ပွႆႇဢွၵ်ႇမႃးမူတ်းမူတ်းလႄႈၼႆ ႁွင်ႉမူတ်းၵၼ်ၼၼ်ႉလႄႈ သဵင်ႁွင်ႉသဵင်ႁႆႈ ပေႃးဢူၼ်မူတ်းၵၼ် သဵင်ၸဵပ်းသဵင်ၶၢင်းၼႆႉ ပေႃးဢူၼ်မူတ်းဢႃႈ။ တီႈႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းလူဝ်ႇမီးၵႂၢမ်းဢူတ်းထူၼ်းၼၼ်ႉ လူဝ်ႇမီးလွင်ႈတၢင်းယိူၼ်ႉၼၼ်ႉ ႁဝ်းသမ်ႉၵႂႃႇပျႃးၼႄပိူၼ်ႈ။ ဢၼ်ၵူၼ်းပႆႇယၢမ်ႈႁၼ် ပေႃးမႃးႁၼ်ၼႆ ၵူဝ်ပႅတ်ႈဢႃႈ ၶဝ်ဢမ်ႇၶႂ်ႈမႃးယဝ်ႉဢႃႈ။ ၵူၼ်းတီႈဢၼ်သတ်ႉထႃႇယူႇ ပေႃးမႃးထူပ်းၺႃး ၵႃႈၸိူင်ႉၼႆၵေႃႈ သတ်ႉထႃႇမၼ်းဢမ်ႇၵိူတ်ႇလႆႈဢႃႈ။ ၸင်ႇဝႃႈ တြႃးၼႆႉ မၢင်ၸိူဝ်ႉမၢင်မဵဝ်းၵေႃႈ ပေႃးႁဝ်းဢမ်ႇဝၢင်းၸပ်းတီႈၸပ်းတၢင်းမၼ်း ဢမ်ႇႁဵတ်းၸပ်းလွၵ်းၸပ်းမဵဝ်းမၼ်းၵေႃႈ ဢမ်ႇမေႃယွင်ႇ။ တီႈၼႆႈတႄႉ ဢမ်ႇယွင်ႇ လပ်ႉလွင်းဢႃႈ။ ၵူၼ်းယွင်ႇၵေႃႈ ႁၢႆယွင်ႇၵႂႃႇလၢႆၵေႃႉဢႃႈ။ မၢင်ၵေႃႉၵေႃႈ ၵႂႃႇမႃးႁဵတ်းယူႇလၢႆၵေႃႉ မိူဝ်ႈႁူဝ်လူႇမႃးၼႆႉ ၶႂ်ႈယွင်ႇတႄႉ။ ၵူၺ်းၵႃႈ ပေႃးမႃးတူၺ်းလၢႆးၼင်ႈမၼ်းၼႆႉ မၼ်းဢမ်ႇၸႂ်ႈၼၼ်ၼႃႇ မၼ်းဢဝ်တၢင်ႇတႅမ်ႇၵၼ်ၼႃႇ ပေႃးယဝ်ႉၽိုၼ်ႉၵႂႃႇၽိုၼ်ႉမႃး တိၵ်းတိၵ်းၼႃႇ။ ဢၼ်ၼႆႉၵေႃႈ လႆႈတူဝ်ထူပ်း လႆႈႁၼ်မႃး လဵဝ်ၼႆႉ ပဵၼ်လၢႆးၼင်ႈလၢႆးသင်မႃးၵေႃႈ ၶႅၼ်းမႃး ပၢၵ်ႇၼိုင်ႈၼႆႉ ၶႅၼ်းမႃးယူႇ 90 ဢႃႈ ၵိုတ်း 10 ၼိုင်ႈ။ ၵူၺ်းၵႃႈ မၼ်းၵေႃႈယင်းလွင်ႈႁေႃလွင်ႈႁိူၼ်း လွင်ႈၼႃႈႁေႃတေႃႇႁိူၼ်းၼႆႉ မၼ်းပႆႇတဵမ်ထူၼ်ႈတိူဝ်ႉ ယင်းတိုၵ်ႉမီးၼီႈမီးသိၼ် ယင်းတိုၵ်ႉလူဝ်ႇမီးပုၼ်ႈၽွၼ်းတႃႇတေႁဵတ်းယူႇ။ ၽူဝ်ၵေႃႈ ဢမ်ႇပႆႇပၼ်ဢၼုၺၢတ်ႈတိူဝ်ႉ လုၵ်ႈၵေႃႈ ယင်းဢမ်ႇပႆႇပေႉတူဝ်တိူဝ်ႉ။ ပေႃးပဵၼ်ၼၼ်ၵေႃႈ မီးၼီႈၵေႃႈ ၵႂႃႇၸႂ်ႉႁႂ်ႈလီမူတ်းမူတ်းလႄႈ လူဝ်ႇလႆႈယွၼ်းၶႂၢင်ႉလီလီ။ ပေႃးတေမႃးႁဵတ်းၵၢၼ်တြႃးၼႆႉ ပေႃးၽူဝ်ဢမ်ႇပၼ်ဢၼုၺၢတ်ႈၼႆၵေႃႈ သမ်ႉဢမ်ႇလႆႈၼင်ႇၵဝ်ႇၼႆ။ ပေႃးမႃးႁဵတ်းတြႃးၼႆႉ မၼ်းၶိုၼ်ႈ ႁဝ်းထုၵ်ႇၼီႈဝႆႉၵေႃႈ မိူၼ်ၵၼ်ၼႃႇ၊ ႁဝ်းပၢႆႈၼီႈလႄႈ မႃးႁဵတ်းၵၢၼ်တြႃးၵေႃႈ ဢမ်ႇလႆႈ။ ၼႆႉ ၽြႃးပဵၼ်ၸဝ်ႈ တင်းပိင်ႇၺႃႇဝႆႉၵမ်းလဵဝ်။ ၽူႈၸၢႆးၵေႃႈ မိူၼ်ၵၼ်ၼႃႇ၊ ႁဝ်းမီးၼီႈမီးသိၼ်ဝႆႉ ႁဝ်းဢမ်ႇသၢင်ႈလၢင်းၼီႈႁဝ်းၼႆႉ ႁဝ်းမႃးၵေႃႈ ဢမ်ႇလႆႈ။ ႁဝ်းသမ်ႉမီးပေႃႈမီးမႄႈ ပေႃႈမႄႈႁဝ်း ဢမ်ႇဢၼုၺၢတ်ႈပၼ်ႁဝ်းမႃးၵေႃႈ ႁဝ်းဢမ်ႇလႆႈ။ ပေႃးဢမ်ႇလႆႈၶႂၢင်ႉၵေႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ဢမ်ႇၶိုၼ်ႈ။ ပေႃးပဵၼ်ၽူႈယိင်းၵေႃႈ ပေႃးႁဝ်းမီးၼႃႈႁေႃတေႃႇႁိူၼ်း မီးၸဝ်ႈမီးၽူဝ် ၼႆႉသမ်ႉတေလႆႈယွၼ်းၶႂၢင်ႉၽူဝ်ဢႃႈ။ ပေႃးၽူဝ်ပွတ်ႇပၼ်မႃးၼႆ ၸင်ႇတေလႆႈ။ ပေႃးႁဝ်းမီးၼီႈမီးသိၼ်ၼႆၵေႃႈ တေလႆႈတူၺ်း တေလႆႈၸႂ်ႉႁႂ်ႈမၼ်းယဝ်ႉယဝ်ႉၼၼ်ႉ။ ဢၼ်ၶႂ်ႈမႃးၵေႃႈ ၶႂ်ႈမႃးၵေႃႈ ဢၼ်ၼႆႉႁဝ်းဝႃႈ မၼ်းမီး တေလႆႈဝႃႈ ပေႃးပဵၼ်ၼၼ်တႄႉ မႃးၵေႃႈ ႁဝ်းႁၼ်ယူႇၼႃႇ ႁဝ်းတူၺ်းဢဝ်ၶွင်ဝႃႈ ၼင်ႈၼႆႉ ပိူၼ်ႈသူတူၺ်းၶဝ်လူး ပိူၼ်ႈပွႆႇၼင်ႈသိုဝ်ႈၵေႃႈ ၼင်ႈၵႂႃႇသိုဝ်ႈၵေႃႈၼႃႇ ပေႃးထိုင်ၶိင်ႇၵေႃႈယဝ်ႉ ၸိူင်ႉၼႆၵေႃႈၼႃႇ ဢဝ်ၸႂ်သႂ်ႇၼၼ်ႉၼႃႇ ဢဝ်ၸႂ်သႂ်ႇၵူၼ်းၼင်ႈ ဢဝ်ၸႂ်သႂ်ႇလုၵ်ႈၼွင်ႉတပႄးၼၼ်ႉၼႃႇ ၶႂ်ႈၼင်ႈသိုဝ်ႈၵေႃႈ ၼင်ႈၵႂႃႇၸိူင်ႉၼႆ။ ပေႃးပဵၼ်ၸိူင်ႉၼၼ်ၼၼ်ႉ မၼ်းၵႄႈယၢပ်ႇ ပေႃးႁဝ်းဢမ်ႇၶဝ်ႈဢူၵ်းၶဝ်ႈၸႂ်ၼႆႉ ပေႃးႁဝ်းဢမ်ႇဝႆႉၸႂ်ႁဝ်းတီႈႁႃႉ ပေႃးၼႆ ႁဝ်းၵေႃႈတေလႆႈလုမ်းလႃးတူၺ်းထိုင် တေလႆႈႁတ်းဝႃႈႁတ်းၸႃ ပေႃးဢမ်ႇၸပ်းမဵဝ်းမၼ်းၵေႃႈ လူဝ်ႇလၢတ်ႈၵမ်းလဵဝ်။ ၼၼ်ႉၵေႃႈလႆႈမေးတႄႉမေးၼႃႇၼၼ်ႉ ၼၼ်ႉလုၵ်ႉတီႈမႄႈသၢႆမႃးၼႆႉ မီးၵွင်ႈ မေးတႄႉမေးၼႃႇ တူၺ်းတႄႉတူၺ်းၼႃႇ တူၺ်းၵႂႃႇတူၺ်းမႃးၼႆႉ ၵႂႃႇၸူဝ်ႈမႃးၼႆႉ ဢၼ်မၼ်းၽိုၼ်ႉၼႆႉ မီးသွင်ပွၵ်ႈၼၼ်ႉၼႃႇ မႃးယူႇပဵၼ်လၢႆလိူၼ်ၼႆႉ သမ်ႉမႃးႁဵတ်းၵၢၼ်တြႃးမႃးၼႆႉ 4-5 ပီယဝ်ႉဝႃႈၼၼ် မႃးတူၺ်းႁဵတ်းလၢႆးႁဵတ်းၼႆႉ မၼ်းဢမ်ႇၸႂ်ႈၼႃႇ။ ပေႃးပဵၼ်ၸိူင်ႉၼႆၵေႃႈ သြႃႇဝႃႈ ၽူဝ်ၵေႃႈမီး လုၵ်ႈၵေႃႈမီး ၽူဝ်ၵေႃႈ ပိူၼ်ႈပေႃးဝိူဝ်ႇ ပေႃးဢိမ်ႇဢဝ်ဝႃႈ ဢႃႈ ၶႂ်ႈမိူဝ်းတီႈလႂ်ၵေႃႈမိူဝ်းလူး ဢမ်ႇၸၢင်ႈႁၢမ်ႈဢဝ်ဝႃႈ ပေႃးၶႂ်ႈမိူဝ်းၵေႃႈမိူဝ်းၵမ်းလဵဝ်ၼႃႇ ပေႃးၶႂ်ႈမႃးၵေႃႈမႃး ပေႃးၶႂ်ႈမိူဝ်းၵေႃႈမိူဝ်းၼႃႇ ပိူၼ်ႈၵေႃႈဢမ်ႇပေႉႁၢမ်ႈဢဝ်ဝႃႈ ပေႃးႁၢမ်ႈၵေႃႈ သမ်ႉလူမ်းပေႃႇၼၼ်ႉၼႃႇ မဵဝ်းဢၼ်ယူႇၸွမ်းပိူၼ်ႈယၢပ်ႇမၼ်းၼႃႇ မဵဝ်းမၼ်းၸၢင်ႈၸႂ်ႉႁဝ်းၼၼ်ႉၼႃႇ။ ပေႃးမႃးတူၺ်းလီလီယဝ်ႉၼႆၵေႃႈ လီလူၼင်ႇၵဝ်ႇ။ ၵွပ်ႈပိူဝ်ႈၵေႃႈ သမ်ႉၶႂ်ႈလႆႈတြႃးတႄႉဢႃႈ၊ ၵွပ်ႈပိူဝ်ႈၵႂႃႇထူပ်းၺႃးသြႃႇၽိတ်းၼၼ်ႉၼႃႇ။ သြႃႇၽိတ်းလႄႈ သွၼ်ၽိတ်းလႄႈၵေႃႈ ၽိတ်းၸွမ်းၼၼ်ႉၼႃႇ။ တႃႇတေမႃးၵႄႈၼႆႉ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵေႃႈလႄႈဝႃႈ ၵမ်းတိုၵ်းတိုၵ်းသႂ်ႇဢႃႈ။ မၢင်မဵဝ်းၵေႃႈ သမ်ႉလူဝ်ႇဝႃႈတိုၵ်းၼင်ႇၵဝ်ႇ။ ပေႃးပဵၼ်ၸိူင်ႉၼႆတႄႉ တေႃႈၼင်ႇမႃးတူၺ်းၼႆႉ မႃးဢွၼ်ၵၼ်ၼင်ႈတြႃးၼႆႉ ဝၼ်းၼႆႉဝႃႈ ပဵၼ်လၢႆလိူၼ် 3 လိူၼ် 4 လိူၼ်ၼႆႉ ယင်းတိုၵ်ႉၽိုၼ်ႉယူႇၼႆႉ။ သမ်ႉမႃးပဵၼ်ၵူၼ်းႁဵတ်းၵၢၼ်တြႃး ႁဵတ်းမႃးပဵၼ် 4-5 ပီၼႆႉ ဢမ်ႇမီးၽႂ်သွၼ်ၼႃႇ ဢမ်ႇမီးၽႂ်ဝႃႈႁႃႉၼႆ ဝႃႈမၼ်း။ ပေႃးတေႁဵတ်းၸိူင်ႉၼႆတႄႉၵေႃႈ မၼ်းထုရႃႉလူး တေႁဵတ်းၵေႃႈ ဢမ်ႇႁဵတ်းထိုင်တီႈၼႆႉ သမ်ႉၶႂ်ႈလႆႈယူႇတြႃး။ ပေႃးပဵၼ်ၼၼ်တႄႉ ပွၵ်ႈၵႂႃႇႁိူၼ်းၼႆယဝ်ႉဢႃႈ။ ၽူဝ်ႁဝ်းၵေႃႈမီး လုၵ်ႈႁဝ်းၵေႃႈမီးလူး ပိူၼ်ႈၵေႃႈဢမ်ႇၸႂ်ႈၸင်းႁဝ်းလူး တႃႇၵႂႃႇလုမ်းလႃးတီႈႁေႃတီႈႁိူၼ်းၼႆႉ။ ၵွပ်ႈပိူဝ်ႈ ပႃးဝႃႇသၼႃႇတြႃး ပုၼ်ႉၼႃႇ ပေႃးဢမ်ႇၼႃႁေႃၼႃႁိူၼ်း ၼႃလုၵ်ႈၼႃလၢင်း ဝႃႈၸိူင်ႉၼႆၵေႃႈမီး ပုၼ်ႉၼႆႉၵေႃႈ သမ်ႉၵႂၢမ်းၸပ်းမဵဝ်းၸပ်းတီႈမၼ်းၼၼ်ႉၼႃႇ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇ။ ၸႂ်ပေႃးၶႂ်ႈၵီႈပႅတ်ႈယဝ်ႉ လူမ်းယွင်ႇၼႆႉ ပေႃးပိူၼ်ႈႁွင်ႉဝႃႈ ႁူဝ်ၸႂ်ပေႃးၶႂ်ႈလူႉဢဝ် ပေႃးမႃးယူႇတီႈၼႆႈ ပေႃးသၼ်ႇသဵင်ႁွင်ႉသဵင်ႁႆႈ ႁႆႈဢွၵ်ႇမႃး ၶႂ်ႈယူႇၶႂ်ႈႁႆႈၵေႃႈႁႆႈ မၼ်းၸႂ်ႁဝ်းလူးၼႆႉ ယွင်ႇႁဝ်းလူးၼႆႉ။ ႁဝ်းဝႃႈ ပၢၵ်ႇပုၼ်ႈၼႆႉ မၼ်းၶႂ်ႈၵႂႃႇ 90 ပုၼ်ႈၼၼ်ႉၼႃႇ၊ ဢၼ်ၸႂ်လီမၼ်းမီး 10 ပုၼ်ႈၵူၺ်းၼႃႇ။ ပေႃးတေဢမ်ႇႁပ်ႉ တေဢမ်ႇတူၺ်းၼႆၵေႃႈ သမ်ႉလီဢီးလူဢႃႈ၊ ပေႃးပဵၼ်ၸိူင်ႉၼၼ်မႃးၵေႃႈ ပေႃးပဵၼ်ၼၼ်မႃးၼႆၵေႃႈ ၸင်ႇတေဝႃႈ ဝႃႈၵမ်းတိုၵ်းတိုၵ်းသႂ်ႇဢႃႈ၊ ဝႃႈတိုၵ်းတိုၵ်းသိုဝ်ႈၼႆ ယႃႇပေႁဵတ်းလေႃႇတြႃးၼႆ၊ ဢမ်ႇႁဵတ်းၵေႃႈ ႁဵတ်းၵေႃႈ မၼ်းဢမ်ႇလႆႈ ဢမ်ႇမီးဢထိပ်ႉပႄႇႁႃႉ။ တေႃႈၼင်ႇၵူၼ်းမႃးပႂ်ႉတူၺ်းပႂ်ႉထိင်းၵႂႃႇၼႆႉ ယင်းႁတ်းႁဵတ်းယူႇ ယင်းႁတ်းၽိုတ်ႉယူႇၼႆႉ ယင်းဢမ်ႇဢႃးၼႃႇဢိတ်းဢႃႈ ယင်းဢမ်ႇၼႃႇၽြႃး ဢမ်ႇဢႃးၼႃႇ ၵူၼ်းသင်ႇၵူၼ်းသွၼ်ဢိတ်းဢႃႈၼႆႉ သမ်ႉယူႇႁင်းၵူၺ်းၼႆႉ တေႁဵတ်းတြႃး တေလႆႈဢၼ်ဝႃႈၼႆႉ ၶႂ်ႈယၢပ်ႇယူႇၼႆႉ။ တႃႇပေႃးၵႂႃႇႁိူၼ်းၼႆႉၵေႃႈ ၵႂႃႇလုမ်းလႃးလုၵ်ႈဢႃႈ ပေႃးလုၵ်ႈယႂ်ႇမႃး ယင်းတေလဵင်ႉႁဝ်းၵွၼ်ႇဢႃႈ။ လုမ်းလႃးၽူဝ် ၽူဝ်ၵေႃႈယင်းတေတူၺ်းႁဝ်း တူၺ်းထိုင်ႁဝ်းဢႃႈ၊ ပေႃးႁဝ်းထဝ်ႈႁဝ်းၵႄႇမႃး ၶဝ်တေလုမ်းလႃးႁဝ်းၵွၼ်ႇဢႃႈ၊ ပေႃးႁဵတ်းၸိူင်ႉၼႆ ဝႃႈၸိူင်ႉၼႆသေမၼ်း။ ပေႃးပဵၼ်ၸိူင်ႉၼၼ်မႃးၵေႃႈ မၼ်းၵေႃႈၸင်ႇတေပဵၼ်ႇၸႂ်လႆႈ ႁဵတ်းၵႂႃႇ တေႃႇတႄႉၶႅၼ်းမႃးတႄႉတႄႉၼၼ်ႉၼႃႇ ၼႂ်းပၢၵ်ႇပုၼ်ႈၼႆႉ ၶႅၼ်းမႃးဢဝ် 90 ပုၼ်ႈၼႃႇ။ မိူဝ်ႈၵူႈပွၵ်ႈၼႆႉ ဢမ်ႇၸႂ်ႈ ပေႃးမႃးႁၼ်ၵေႃႈ သၼ်ႇၼႆ ႁႆႈႁႆႈႁွင်ႉဢႃႈ တိၵ်းတိၵ်း။ ပဵၼ်မဵဝ်းႁိုဝ် ပဵၼ်တြႃးဝႃႈ တြႃးသင်ဢၼ်ၼႆႉ တြႃးယွင်ႇလႄႈ ပဵၼ်တြႃးလူးၼႆႉ ၽိတ်းဢဝ်ၼႆႉ ဝႃႈၸိူင်ႉၼၼ်ၵေႃႈ ဢၼ်ၼႆႉၵေႃႈ သမ်ႉလီၵူဝ်ၼင်ႇၵဝ်ႇၼႆႉ ၵူၼ်းၼႆႉ မၢင်ပွၵ်ႈ ၶႂ်ႈႁဵတ်းတြႃး သမ်ႉၸပ်းမဵဝ်းမၼ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၼ်းလူဝ်ႇလႆႈ ၸပ်းတီႈၸပ်းတၢင်းမၼ်းၼႃႇ။ ဢၼ်ၼႆႉ မၼ်းၺႃးသင်ၼႃႇၼႆႉ မၼ်းၺႃးသၼ်ႇၺႃႇၼၶၼ်ႇထႃႇ။ ဢူဝ်ႈ သၼ်ႇၺႃႇတူဝ်ၼႆႉ မၼ်းလီၵူဝ်ၼႃႇ။ ပေႃးဝႃႈမၼ်းမႃးယဝ်ႉၼႆ မၼ်းၵေႃႈတိုတ်ႉၵႂႃႇၵမ်းလဵဝ်ဢႃႈ။ ပေႃးဝႃႈဝူၼ်ႉတီႈသႂ်ၼႆၵေႃႈ ဢဝ်ၵႂႃႇၵမ်ၼူတ်ႈဝႆႉတီႈသႂ်ၼႆၵေႃႈ တိုတ်ႉၵႂႃႇတီႈသႂ်ၵမ်းလဵဝ်။ မၼ်းဢမ်ႇတၼ်းႁၼ်ၸဵပ်းႁၼ်ပူၼ်ႉသင်ဢႃႈ သၼ်ႇၵမ်းလဵဝ်။ ပေႃးမိူၼ်ၽီၶဝ်ႈဢႃႈ ႁူဝ်ၸႂ်ၼႆႉ ပေႃးတဵၼ်ႈပိုၵ်ႉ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 ၵမ်းလဵဝ်ဢႃႈ။ ပေႃးပွႆႇႁႂ်ႈမၼ်းႁဵတ်းၸိူင်ႉၼၼ်တိၵ်းတိၵ်း မၢၵ်ႇႁူဝ်ၸႂ်မၼ်းတေၵီႈဢႃႈ။ ပေႃးမၢၵ်ႇႁူဝ်ၸႂ်ၵီႈၵေႃႈ ၶႂ်ႈယွင်ႇဢဝ်ၼႃႇ။ ယူႇလၢႆမၢင်ပွၵ်ႈၼႆႉ ႁဵတ်းတြႃးဢဝ်ယွင်ႇပႅတ်ႈၼႆႉ ၸိူင်ႉၼၼ်ၵေႃႈ ၸၢင်ႈမီးၸၢင်ႈပဵၼ်ၼႃႇ။ ပေႃးမၼ်းၵႂႃႇၶဝ်ႈလိုၵ်ႉဢဝ်တႄႉ မၼ်းၶွတ်ႇဢွၵ်ႇယၢပ်ႇဢႃႈ။ သၼ်ႇၺႃႇတူဝ်ၼႆႉ မၼ်းလီၵူဝ်ၼႃႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆႉ မၼ်းႁူႉၼႃႇ မၼ်းမႃးတိၵ်းတိၵ်းဢႃႈ သၺ်ႇၺႃႇတူဝ်ၼၼ်ႉ။ မိူၼ်ၼင်ႇ ႁဝ်းမႃးၼင်ႈယူႇၵေႃႈမိူၼ်ၵၼ်ၼႃႇ။ ပေႃးဝႃႈမၼ်းၼင်ႈမႃးယဝ်ႉ မၼ်းၵႂႃႇၸဵပ်းယူႇတီႈၼၼ်ႈ ယိင်ႈလဵၵ်ႉယိင်ႈၸဵပ်းဢႃႈ။ တူၺ်းၵႂႃႇတူၺ်းမႃး ထၢင်ႇဝႃႈ ပေႃးမႃးမၼ်းလဵၵ်ႉတႄႉ မၼ်းၸဵပ်းယဝ်ႉ ဢမ်ႇၸႂ်ႈ။ လဵၵ်ႉၵိူဝ်ၵေႃႈ သမ်ႉၸဵပ်းၵၼ်ၼၼ်ႉၼႃႇ မိူၼ်ၼင်ႇၶဵမ်ဢႃႈ တႅင်းဢဝ် တႅင်းဢဝ်။ ပေႃးမၼ်းမႃးၼိုင်ႈၵမ်းၼႆႉ ပေႃးၶႂ်ႈယိုၵ်း ၶႂ်ႈယိုၵ်း ၶႂ်ႈယိုၵ်းဢႃႈ ပေႃးၶႂ်ႈလုၵ်ႉလႅၼ်ႈ တၢင်းၸဵပ်းမၼ်းၼႃႇ မၼ်းဢမ်ႇၸႂ်ႈဝႃႈ ယႂ်ႇလႄႈၸဵပ်းၼႃႇ လဵၵ်ႉလဵၵ်ႉၵေႃႈၸဵပ်း။ သမ်ႉတေလႆႈၵႄႈၸိူင်ႉႁိုဝ်လႃႇ ၼႂ်းသၺ်ႇၺႃႇတူဝ်ၼႆႉ လၢႆးၵႄႈမၼ်းၵေႃႈ မီးၼမ်ဝႆႉၼင်ႇၵဝ်ႇ မီးသီႇႁႃႈၶေႃႈၼင်ႇၵဝ်ႇ။ ၶေႃႈထီႉၼိုင်ႈ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆၸိုင် ဢဝ်သတိႁဝ်းၼႆႉ မႃးယူႇတီႈလူမ်းထူၺ်ႈၸႂ် ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇလႅပ်ႈၵေႃႈဢမ်ႇလႆႈ လႅပ်ႈယဝ်ႉဢမ်ႇပွင်းၵေႃႈဢမ်ႇလႆႈ။ ပေႃးမၼ်းပေႃႇမႃးတၢင်းလင်ၼႆ သမ်ႉဢဝ်ဢၼတ်ႉတတတ်းၸွမ်းမႃး ႁဵတ်းသွင်ဢၼ်။ ဢဝ်သတိမႃးယူႇတီႈလူမ်းထူၺ်ႈၸႂ် ဢဝ်ဝိပသ်သၼႃႇၺၢၼ်ႇၼၼ်ႉ တတ်းၸွမ်းပဵၼ်မၼ်းပဵၼ်ယူႇဢၼ်ၸဵပ်းၼၼ်ႉ ႁဵတ်းၸိူင်ႉၼႆ။ ပေႃးမၼ်းဢမ်ႇလႆႈ မၼ်းယင်းတိုၵ်ႉမီးယူႇၼႆၸိုင် ဝၢင်းဝႆႉၵမ်းၼိုင်ႈ ဢၼ်မၼ်းၸဵပ်းၼၼ်ႉ မိူၼ်လိုမ်းမၼ်းၵမ်းၼိုင်ႈၼႆ မႃးတီႈလူမ်းထူၺ်ႈၸႂ်ၵမ်း ႁဵတ်းလိုမ်းမၼ်းၵမ်းၼိုင်ႈ ၵိူတ်ႇတၢႆ ၵိူတ်ႇတၢႆ မႃးဝူၼ်ႉတီႈလူမ်းထူၺ်ႈၸႂ်ၵမ်းၼိုင်ႈ။ ဢေႃႈ လူမ်းထူၺ်ႈၸႂ်ၼႆႉ ၶဝ်ႈၵေႃႈဢမ်ႇလႆႈ ဢွၵ်ႇၵေႃႈဢမ်ႇလႆႈ ယႃႇပေဢွၵ်ႇၵေႃႈဢမ်ႇဝႃႈလႆႈ ယႃႇပေၶဝ်ႈၵေႃႈဢမ်ႇဝႃႈလႆႈ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈၵေႃႈတၢႆၼေႃႈ ဢၼ်ႁဝ်းၽိုၵ်းၵၼ်ၵူႈဝၼ်းၼၼ်ႉ။ ပေႃးမၼ်းဢမ်ႇတၼ်းၵႂႃႇၼမ်ၼႆတႄႉ မၼ်းတေႁၢႆ ၵေႃႈမၼ်းတေပဵၼ်ၸဵပ်းမႃး ၽဵင်ႇမႃး။ ဢၼ်ၼၼ်ႉမၼ်းၸဵပ်း မၼ်းၽဵင်ႇၼႆပဵၼ်ၼႃႇ မၼ်းၸဵပ်းၵူၺ်းၵႃႈ မၼ်းၽဵင်ႇ မၼ်းသမ်ႉလဵၵ်ႉလဵၵ်ႉၼႆ တႅင်းဢဝ် တႅင်းဢဝ် မိူၼ်ၼင်ႇၶဵမ်တႅင်းၼၼ်ႉၼႃႇ မိူၼ်ႁဝ်းၵႂႃႇၺႃးသဵမ်ႈ ၺႃးၼၢမ်ၼႆ မၼ်းတႅင်းဢဝ်တိၵ်းတိၵ်းၼၼ်ႉၼႃႇ တၢင်းၸဵပ်းမၼ်းၼႃႇ။ ယင်းပႆႇႁၢႆတိူဝ်ႉၼႆ သမ်ႉတေလႆႈဝူၼ်ႉၸိူင်ႉႁိုဝ်လႃႇ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇယူႇၼႆႉ မၼ်းပဵၼ်ထၢတ်ႈလူမ်းၼႆႉ မၼ်းဢမ်ႇၸႂ်ႈၵဝ် ဝူၼ်ႉပဵၼ်ထၢတ်ႈလူမ်းတိၵ်းတိၵ်းဢႃႈ။ ၵမ်းၼႆႉ မၼ်းယင်းပႆႇႁၢႆ လူး သမ်ႉတေလႆႈႁဵတ်းႁိုဝ်လႃႇ။ လူဝ်ႇႁႃထၢတ်ႈဢႃႈ ၵမ်းၼႆႉ လူဝ်ႇတူၺ်းတေႃႇထိုင်မၼ်းပေႃးသုတ်းဢႃႈ။ ၵူၺ်းၵႃႈ ယႃႇပေၵႂႃႇၸွမ်းမၼ်းတိၵ်းတိၵ်း မၼ်းတေတိုတ်ႉႁဝ်းၵႂႃႇ။ ပေႃးၸဵပ်းတူဝ်ၼၼ်ႉမႃးၼႆ သၺ်ႇၺႃႇတူဝ်ၼၼ်ႉၼႃႇ ပေႃးမၼ်းမႃးပိုၵ်း ပေႃးမၼ်းၶဝ်ႈမႃးယဝ်ႉၼႆ မၼ်းၸႂ်ႁဝ်းၵႂႃႇတီႈၼၼ်ႈတိၵ်းတိၵ်းဢႃႈ။ ဢမ်ႇၶႂ်ႈၵႂႃႇၵေႃႈ ၵႂႃႇတိၵ်းတိၵ်းဢႃႈ။ ပေႃးပဵၼ်ၼၼ် ႁဝ်းလူဝ်ႇၽိုၵ်းထွႆမႃးၽွင်ႈ ယႃႇပေၵႂႃႇၸွမ်း ယႃႇပေၵႂႃႇၸမ်မၼ်းပူၼ်ႉ။ ယဝ်ႉၵေႃႈ ဝၢင်းၵႂၢမ်းမၼ်းလီလီ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉဢႃႈ။ တၢႆၵေႃႈ တိူင်းမၼ်းတၢႆဢႃႈ ၸုၼ်ႉတႄႉတႄႉ။ ပေႃးပဵၼ်ၼၼ်မႃး တူဝ်ၼၼ်ႉ မၼ်းတေႁၢႆပႅတ်ႈ။ ပေႃးမၼ်းႁၢႆပႅတ်ႈယဝ်ႉၼႆ မၼ်းတေၶဝ်ႈၵႂႃႇတီႈသင်ႇၶႃႇရ။ ပေႃးဝႃႈမၼ်းဝူၼ်ႉတူၺ်း ၸဵပ်းတူၺ်းသင်ၵေႃႈ မၼ်းလူႉပႅတ်ႈ လူႉပႅတ်ႈတိၵ်းတိၵ်း မၼ်းတေပူၼ်ႉ ပေႃးပူၼ်ႉတူဝ်ၼၼ်ႉၵႂႃႇ ၵေႃႈမၼ်းတေၶဝ်ႈၵႂႃႇၼႂ်းသင်ႇၶႃႇရ။ ပေႃးဢမ်ႇၸႂ်ႈၵေႃႈ မၼ်းတေထုတ်ႉဢွၵ်ႇၸိူင်ႉၼႆ။ ၼႂ်းသၺ်ႇၺႃႇတူဝ်ၼႆႉ မၼ်းလီၵူဝ်ၼႃႇ။ ပေႃးၵႂႃႇဝႆႉ ဢမ်ႇၸပ်းတီႈၸပ်းတၢင်းမၼ်းၼႆႉ ပေႃးၵႂႃႇဝၢင်းတီႈၸႂ် ၸႂ်မေႃၵီႈ၊ ပေႃးၵႂႃႇဝၢင်းတီႈႁူဝ်ၵေႃႈ ႁူဝ်မေႃသၼ်ႇ။ ၵွပ်ႈပိူဝ်ႈတၢင်းၼိူဝ်လႄႈတၢင်းၵၢင်ၼႆႉ မၼ်းဢမ်ႇႁပ်ႉလႆႈ မၼ်းဢမ်ႇႁွင်ႉႁပ်ႉလႆႈ ဝေႇတၼႃႇၼႆႉ။ ၵွပ်ႈပိူဝ်ႈမၼ်းႁႅင်းၼႃႇ ဝေႇတၼႃႇတူဝ်ၼႆႉၼႆႉ ၸႂ်ႁဝ်းၵေႃႈဢမ်ႇႁပ်ႉလႆႈ။ ၵွပ်ႈပိူဝ်ႈမၼ်းယူႇၶိုင်ႈၵၢင်ၼႃႇ တႃႇမၼ်းတေႁွင်ႉႁပ်ႉ ဢၼ်တုၵ်ႉၶ ဢၼ်ၼၵ်းၼၼ်ႉ ဢမ်ႇႁပ်ႉလႆႈ။ ၵွပ်ႈၼႆ ပေႃးမၼ်းဢဝ်ၵႂႃႇဝႆႉၶိုၼ်ႈတၢင်းၼိူဝ် ပေႃးႁႂ်ႈမၼ်းၶိုၼ်ႈတၢင်းၼိူဝ်ၵေႃႈ မၼ်းမိူၼ်မၢၵ်ႇၽူႈလုင်းၼၼ်ႉၼႃႇ ဢၼ်ပိူၼ်ႈသႂ်ႇလူမ်းႁႂ်ႈၶိုၼ်ႈတၢင်းၼိူဝ် တၢင်းၼိူဝ်ၵေႃႈ မၼ်းဢမ်ႇပေႉလႆႈ။ ပေႃးမၼ်းဢမ်ႇပေႉလႆႈ မၼ်းတေႁဵတ်းႁိုဝ်ဢႃႈ သၼ်ႇဢႃႈ ၵမ်းၼႆႉ ႁူဝ်ၶႂ်ႈသၼ်ႇဢႃႈ ႁူဝ်ၼႆႉသၼ်ႇမႃး ပေႃးမႃးတီႈၸႂ် ၸႂ်ၼႆႉသၼ်ႇ ပေႃးၸႂ်သၼ်ႇ ၸႂ်တဵၼ်ႈမႃးၵေႃႈ ၵမ်းမႃး ႁူဝ်ၸႂ်ၼႆႉ မေႃၵီႈပႅတ်ႈ။ မၼ်းတေပဵၼ်ၸိူင်ႉၼၼ်။ ၵူၺ်းၵႃႈ လၢႆးမၼ်းတေဢမ်ႇႁႂ်ႈပဵၼ်ၸိူင်ႉၼၼ်လႄႈ ႁဝ်းယႃႇပေၵႂႃႇၵမ်ၼူတ်ႉဝႆႉ တီႈလႂ်တီႈၼိုင်ႈ၊ ယႃႇပေၵႂႃႇမၢတ်ႈမၢႆၸွမ်းတူၺ်းမၼ်း ႁႂ်ႈပဵၼ်ၵေႃႉတူၺ်း ယႃႇပေၵႂႃႇပဵၼ်ၵေႃႉၸွမ်းၼၼ်ႉၼႃႇ။ လၢႆးၵႄႈသၺ်ႇၺႃႇ ၼႃႈၶၼ်ႇထႃႇတူဝ်ၼႆႉၼႆႉၵေႃႈ ပေႃးလႆႈထူပ်းလႆႈၺႃးမႃးၼႆႉ မၼ်းဢမ်ႇငၢႆႈငၢႆႈ။ ပေႃးႁဝ်းမႃးၼင်ႈမိူဝ်ႈလႂ် ပေႃးတူဝ်ၼႆႉမႃးၼႆႉ ၶႂ်ႈၵၢၼ်ႉၼႆႉ တီႈဢၼ်ပိူၼ်ႈၵၢၼ်ႉၵၼ် သဵင်ႁွင်ႉ သဵင်ႁႆႈ သဵင်ၶၢင်း ပေႃးဢွၵ်ႇၼႆႉ ဢၼ်ၼႆႉ သၺ်ႇၺႃႇတူဝ်ၼႆႉၼႆႉ မၼ်းယူႇၼိမ်ၼိမ်ၼႃႇ မၼ်းတႅင်းဢဝ် တႅင်းဢဝ် တႅင်းဢဝ် ယိင်ႈလဵၵ်ႉၵေႃႈယိင်ႈၸဵပ်း ယိင်ႈလဵၵ်ႉၵေႃႈယိင်ႈၸဵပ်း မၢင်ပွၵ်ႈၸႂ်ၶိုၼ်ႈၼႆႉ ၶႂ်ႈႁႂ်ႈမၼ်းတူၺ်း ႁႂ်ႈမၼ်းသုတ်းလႆႈလူးၼႆႉ ထၢင်ႇဝႃႈမၼ်းတေ လဵၵ်ႉဢဝ်လဵၵ်ႉထႅင်ႈ လဵၵ်ႉဢဝ်လဵၵ်ႉထႅင်ႈ ၼႆႉတီႈဝႃႈ တူၺ်းၵႂႃႇတူၺ်းမႃးၼႆႉ မိူဝ်ႈႁူဝ်လူႇၼႆႉ မွၵ်ႈလဵမ်ႈထူႇၼႆႉ တူၺ်းၵႂႃႇတူၺ်းမႃးၵေႃႈ ၵွႆးၵွႆးယေႃႈလူင်း ယေႃႈလူင်း မိူၼ်ၼင်ႇသဵၼ်ႈၶူၼ်ႁူဝ် ႁဵတ်းၵႂႃႇႁဵတ်းမႃး မိူၼ်ၼင်ႇၶဵမ် မိူၼ်ၼင်ႇမႆ။ ၵူၺ်းၵႃႈ မၼ်းလဵၵ်ႉၵိူဝ်ၵေႃႈ သမ်ႉဢမ်ႇႁၢႆၼႆ ၶႅၼ်းၸဵပ်းလိူဝ်ၵဝ်ႇ ၸဵပ်းလိူဝ်ၵဝ်ႇ။ မၼ်းပဵၼ်ၸိူင်ႉၼၼ်။ ၵႃႈၸူဝ်ႈဢမ်ႇႁူႉလွၵ်းလၢႆးမၼ်းၼႆႉ ပေႃးဢမ်ႇႁူႉလၢႆးၵႄႈမၼ်းၼႆႉ မၼ်းၶမ်ဝႆႉၸိူင်ႉၼၼ်။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသၺ်ႇၺႃႇ ၼႃႈၶၼ်ႇထႃႇ တုၵ်ႉၶႃႇ သၺ်ႇၺႃႇၼႃႇ ပေႃးၵေႃႉလႂ်လႆႈၽၢၼ်ႇတူဝ်ၼႆႉၵေႃႈ ငၢႆႈငၢႆႈဢႃႈ၊ ပေႃးမၼ်းၽၢၼ်ႇတူဝ်ၼႆႉလႆႈၵေႃႈ မၼ်းငၢႆႈဢႃႈ။ ပေႃးမၼ်းၽၢၼ်ႇတူဝ်ၼႆႉလႆႈၼႆၼႆႉ မၢင်ပွၵ်ႈၼႆႉ ဢၼ်ဝႃႈၸႂ်ပေႃးၶႂ်ႈၶၢတ်ႇ ၶႂ်ႈၶၢတ်ႇ ၶႂ်ႈၽုတ်း ပဵၼ်ၵမ်းပဵၼ်ၵမ်း၊ ပေႃးၺႃးဢဵၼ်ဢဵၼ် ပေႃးၶႂ်ႈၶၢတ်ႇၼၼ်ႉၼႃႇ၊ ပေႃးၺႃးလုၵ်ႇလုၵ်ႇ ပေႃးၶႂ်ႈႁၵ်းၼၼ်ႉၼႃႇ၊ ပေႃးၺႃးၼိူဝ်ႉၼိူဝ်ႉ ပေႃးၶႂ်ႈသဵင်ႈၵႂႃႇမူတ်းဢႃႈ၊ ပေႃးၵႂႃႇတိူဝ်ႉၺႃးလိူတ်ႈလိူတ်ႈ ပေႃးၶႂ်ႈႁႅင်ႈ ဢၼ်ဝႃႈၼၼ်ႉၼႃႇ။ မၼ်းပဵၼ်တူဝ်ၼၼ်ႉၼႃႇ သၺ်ႇၺႃႇၼၶၼ်ႇထႃႇတူဝ်ၼႆႉၼႆႉ။ ၵွပ်ႈပိူဝ်ႈ သၺ်ႇၺႃႇၼၶၼ်ႇထႃႇတူဝ်ၼႆႉၼႆႉ ၵမ်းလိုၼ်းသုတ်းမႃးၵေႃႈ မၼ်ႈၵိုမ်းၼင်ႇၵဝ်ႇ။ မိူဝ်ႈမၼ်းတိုၵ်ႉပဵၼ်ယူႇၼႆႉ မိူၼ်ဢၢပ်ႈမၼ်ႈၵိုမ်း မိူၼ်မၼ်းထၢင်ႇယူႇဝႆႉၵမ်းလဵဝ်ဢႃႈ။ မၼ်းထၢင်ႇယူႇဝႆႉၸိူင်ႉၼၼ်ၼႃႇ မၼ်းဢၢပ်ႈမိူၼ်ၼင်ႇမၼ်ႈၵိုမ်း မၼ်းမီးၵႃႈတုၵ်ႉၶၵူၺ်းဢႃႈ။ ၼႂ်းသၺ်ႇၺႃႇၼၶၼ်ႇထႃႇ တုၵ်ႉၶ။ ၵေႃႈလႄႈ ပေႃးတူၺ်းတူၺ်း ပေႃးႁူႉလၢႆးမၼ်းယဝ်ႉ ပေႃးႁဝ်းတူၺ်းမၼ်းသုတ်းၵႂႃႇယဝ်ႉ ႁဝ်းပွႆႇ ႁဝ်းၽႃႈဝၢင်းလႆႈ တိုတ်ႉၵႂႃႇ ႁဝ်းသမ်ႉၸၼ်မႃးၼႆႉ ယူႇၵၢင်ၵၢင်ၼႆႉ ပေႃးတိုတ်ႉၵႂႃႇ ႁဝ်းသမ်ႉၸၼ်မႃးၼႆႉ တူၺ်းတူၺ်းမၼ်းၼႆႉ ၵေႃႈလႄႈ မၼ်းၵွႆးၵွႆးယူႇ ၵွႆးၵွႆးဢူၼ်ႈ ဢူၼ်ႈ ဢူၼ်ႈၵေႃႈ ဢဝ်ႁၢႆပႅတ်ႈ။ ပေႃးမၼ်းႁၢႆပႅတ်ႈယဝ်ႉၵေႃႈ မၼ်းပဵၼ်သင်လႃႇ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ။ မိူဝ်ႈသၺ်ႇၺႃႇတူဝ်ၼႆႉမႃး မၼ်းတၼ်းဢၼိၸ်ႉၸႃႇသင်ဢႃႈ မၼ်းပဵၼ်တုၵ်ႉၶၵမ်းလဵဝ်ဢႃႈ သၺ်ႇၺႃႇၼၶၼ်ႇထႃႇ တုၵ်ႉၶၵမ်းလဵဝ်ဢႃႈ။ ၵေႃႈၼႆ ပေႃးႁဝ်းတူၺ်းႁူႉၸပ်းလၢႆးမၼ်းယဝ်ႉ ပေႃးမၼ်းႁၢႆ မၼ်းဢူၼ်ႈၵႂႃႇယဝ်ႉၼႆၵေႃႈ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ။ ဢၼိၸ်ႉၸႃႇၼႆႉ ပွင်ႇဝႃႈ မၼ်းၵိုမ်းမၼ်းၼႃႇ။ ၵေႃႈၼႆ မၼ်းၸင်ႇမီးထၢင်ႇႁၢင်ႈလႆႈ ဝူၼ်ႉလႆႈလီလီဢႃႈ ဢၼတ်ႉတၼႃႇ။ ဢေႃႈ သၺ်ႇၺႃႇတူဝ်ၼႆႉၵေႃႈ ပဵၼ်ဢၼတ်ႉတၵူၺ်းလူး၊ မၼ်းၸင်ႇတေၽၢၼ်ႇ ၵဵတ်ႉၽၢၼ်ႇလၢၼ်ႇဢၼ်ၼႆႉ ၶဝ်ႈၵႂႃႇ။ ၼႂ်းသၺ်ႇၺႃႇတူဝ်ၼႆႉၼႆႉ ဢမ်ႇငၢႆႈငၢႆႈ မၼ်းႁၢဝ်ႈႁႅင်းတႄႉတႄႉၼၼ်ႉၼႃႇ တႅၼ်းႁဝ်းသပ်းလႅင်းမႃးၼႆႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ႁေႃးမႃးႁွတ်ႈထိုင်တီႈ ၼႂ်းသၺ်ႇၺႃႇၼၶၼ်ႇထႃႇတူဝ်ၼႆႉယဝ်ႉၼႆၵေႃႈ ၸဝ်ႈမႁႃႇၼၢမ်ႇ တူၵ်းပဵၼ်ရႁၼ်းတႃႇၵႂႃႇ။ ၼႃႇ မၼ်းၵေႃႈ ၸဝ်ႈၵေႃႈတေၼင်ႈမိူၼ်ႁဝ်း တေၶမ်မိူၼ်ႁဝ်း ၵွပ်ႈပိူဝ်ႈပိူၼ်ႈႁဵတ်းတႄႉႁဵတ်းၼၢၼ်းၼႃႇၼေႃႈ၊ ဢဝ်ပဵၼ်ဝၼ်းပဵၼ်ၶိုၼ်းမၼ်းလူး ႁဵတ်းတြႃးၼႆႉ ဢမ်ႇၸႂ်ႈႁဵတ်းလဵၼ်ႈလဵၼ်ႈၼႃႇ။ ၸႂ်ႈၼင်ႈၵမ်းသွင်ၵမ်း မိူၼ်ႁဝ်းၼင်ႈၼႆလူး၊ ပိူၼ်ႈၼင်ႈၼႆ ထိုင်မိူင်းလႅင်း မိူင်းလႅင်းဢႃႈ ဢူဝ်ႈ ၶမ်ႈတေႃႇထိုင်ၵၢင်ၼႂ်ၸဝ်ႉဢႃႈ။ ၵွပ်ႈပိူဝ်ႈမၼ်းမီးသင်ဢႃႈၼႃႇ တိုင်းၶိုၼ်းၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းပၼ်ႁႅင်းဝႃႈ ပေႃးတေႁဵတ်းၵၢၼ်တြႃးၼႆႉ သူတေၵုမ်ႇၵၼ် လပ်းလပ်းၼွၼ်းၼွၼ်း တၢၼ်ႇလပ်းတၢၼ်ႇၼွၼ်း သူၼွၼ်းမႃးႁိုင် သူယူႇမႃးႁိုင် သူၵေႃႈဢမ်ႇလႆႈသင်မႃးၼႆ ၼႂ်းၶမ်ႈၶိုၼ်း ၶမ်ႈၶိုၼ်းဢၼ် တိုၵ်ႉလိူၼ်လႅင်းလႄႈသင် တိုၵ်ႉလၢဝ်လႅင်းလႄႈသင်ၸိူဝ်းၼႆႉ ပေႃးတူၺ်းၵႂႃႇၼႆႉ မၼ်းဢၢပ်ႈလီမူၼ်ႈလီပျေႃႇလူး ၶမ်ႈၶိုၼ်းၼႆႉ။ မၼ်းပဵၼ်ၶၢဝ်းယၢမ်း ထုၵ်ႇလီႁဵတ်းၵၢၼ်တြႃးၼၼ်ႉၼႃႇ ပေႃးၵၢင်ၶမ်ႈၵၢင်ၶိုၼ်းၼႆႉ ပေႃးၵၢင်ၶမ်ႈၵၢင်ၶိုၼ်းၼႆႉ ၵူၼ်းထမ်ႇမတႃႇၼႆႉ ပိူၼ်ႈသမ်ႉလူဝ်ႇလပ်းလူဝ်ႇၼွၼ်း တိုၼ်ႇလႄႈ လူဝ်ႇႁဵတ်းၵၢၼ်ယဝ်ႉ ၵၢၼ်တြႃး ၵွပ်ႈပိူဝ်ႈမၼ်းဢၼ်သၢင်ႇထုၵ်ႇ မၼ်းၵတ်းမၼ်းယဵၼ်လီ မၼ်းလႆႈသုၵ်ႉသၵ်ႉ သဵင်ဢူၼ်ႈသဵင်မွင်းၵေႃႈ မၼ်းမီးၼႆႉ ၽြႃးပဵၼ်ၸဝ်ႈၵေႃႈ ပၼ်ႁႅင်း ၸဝ်ႈသင်ႇၶႃႇရႁၢၼ်းၵေႃႈ သေႇသေႇ မၼ်းၵေႃႈမိူၼ်ၼၼ်ၼႃႇ မိူၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၶဝ်ၵေႃႈၼင်ႈထွမ်ႇတြႃး တေႃႇထိုင်ပေႃးသုတ်းႁူဝ်သုတ်းသဵင်ႈၵႂႃႇ တေႃႇထိုင်ပေႃးမိူင်းလႅင်းၵႂႃႇ ပေႃးလႆႈထူပ်းတြႃး ထူပ်းတြႃးမျၢတ်ႈၵႂႃႇ တူၵ်းၶိုၼ်းပဵၼ် ၶိုၼ်ႈသၢမ်မၵ်ႉသၢမ်ၽူဝ်ႇၵမ်းလဵဝ်ၵၼ် ပဵၼ်ဢရထၽူဝ်ႇၵႂႃႇ မိူၼ်ၼင်ႇၸဝ်ႈမႁႃႇၼၢမ်ႇၼၼ်ႉ။ ၵေႃႈၼႆ ၸဝ်ႈဢသၸေႇ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၼႆႉဝႃႈ တွၼ်ႈၵၢၼ်လဵၼ်ႈႁဝ်းလႆႈမႃးႁေႃး ၼႂ်းသၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ။ ပေႃးဢဝ်ႁူဝ်မူတ်းမူတ်းသဵင်ႈသဵင်ႈၼႆၵေႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉၼႆၵေႃႈ ပဵၼ်ဢၼတ်ႉတ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်ဢၼိၸ်ႉၸ။ မၼ်ႈၵိုမ်း ရုပ်ႈၼၢမ်ႇၶၼ်ႇထႃႇတင်းမူတ်းတင်းသဵင်ႈ၊ သင်ႇၶႃႇရပဵၼ်ၽီပဵၼ်ၵူၼ်း ပဵၼ်သတ်ႉတဝႃႇတင်းမူတ်းတင်းသဵင်ႈၵေႃႈ မၼ်ႈၵိုမ်း မၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ တေလႆႈဝႃႈၸိူင်ႉၼၼ်ၼႃႇ။ ၼႆႉ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈႁေႃးတြႃးသုတ်းသဵင်ႈၵႂႃႇယဝ်ႉ။ ၼႂ်းၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ လွင်ႈတၢင်းဢတ်ႉတလႄႈဢၼတ်ႉတ။ ဢတ်ႉတ ႁဝ်းဝႃႈပဵၼ်တူဝ် တူဝ်ၼႆႉ ရုပ်ႈၼႆႉပဵၼ်ၵဝ်၊ ဝိၺ်ႇၺၢၼ်ႇၼႆႉပဵၼ်ၵဝ်၊ ဝေႇတၼႃႇၼႆႉပဵၼ်ၵဝ်၊ သၺ်ႇၺႃႇၼႆႉပဵၼ်ၵဝ်၊ သင်ႇၶႃႇရၼႆႉပဵၼ်ၵဝ်။ ဢၼတ်ႉတၼႆႉ သမ်ႉဝႃႈ ရုပ်ႈၼႆႉ ဢမ်ႇၸႂ်ႈၵဝ်၊ ဝိၺ်ႇၺၢၼ်ႇၼႆႉ ဢမ်ႇၸႂ်ႈၵဝ်၊ ဝေႇတၼႃႇၼႆႉ ဢမ်ႇၸႂ်ႈၵဝ်၊ သၺ်ႇၺႃႇၼႆႉ ဢမ်ႇၸႂ်ႈၵဝ်၊ သင်ႇၶႃႇရၼႆႉ ဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ ၼႆၵေႃႈ ႁဝ်းၵေႃႈ သမ်ႉၶိုၼ်းဢဝ်လွၵ်းလၢႆးဢၼ်ၼႆႉ လႆႈၵျၢင်ႉတိုဝ်းၵမ်ၵႂႃႇ။ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းမိူၼ် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ၊ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ မၼ်းပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းဢွၵ်ႇပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။